တယၢၼ်း ဢႃႇ တမူတ်းတမ်းသဵင်ႈ ယၢမ်းလဵဝ် တေထွမ်ႇတြႃး ယၢမ်းလဵဝ် လူႇတၢၼ်း ၸွမ်းၽွင်းလႄႈ ၵႃႈသုင်ႇ ဢၼ်ၼႆႉ ၸဝ်ႈတႃႇၼလူင် တႃႇၼဝၼ်ႇ တမူတ်းတမ်းသဵင်ႈ တပရိဝႃႇတမ်ႇၵဝ်ႇ ပႃးပရိသတ်ႈ တမူတ်း တမူတ်းတမ်းသဵင်ႈယဝ်ႉ။ ၵူၺ်းၼႃႇ ၶႂ်ႈမေႃတမ်းၸႂ်ၼေႃႈ၊ မေႃတမ်းၸႂ်ၸိူင်ႉႁိုဝ် ပေႃးၼႆၼႆႉ တမ်းမႃးၶိုၼ်ႈၶိုၼ်ႈ ႁႂ်ႈၶိုၼ်ႈၶိုၼ်ႈ ယႃႇပေဢၢၼ်းတူဝ်ပၢၼ်ၵူၼ်း ယႃႇပေဢၢၼ်းတူဝ်ပၢၼ်ၽီ ယႃႇပေဢၢၼ်းတူဝ်ပၢၼ်သၢင် ၶႂ်ႈဢၢၼ်းတူဝ် ၶႂ်ႈပူၼ်ႉၼႂ်းသၢမ်ပၢင်လေႃးၵေႃးၼႆႉ ၵႃႇမလေႃးၵ ရူႇပလေႃးၵ ရူႇပလေႃးၵ လေႃးၵလူင်သၢမ်ၸၼ်ႉၼႆႉ တေလႆႈယူႇၼႂ်းတၢင်းၼႆႉ ၼႂ်းဝၼ်းၼႆႉၼႆႉ ႁႂ်ႈၵျေႃႇလူၼ်ႉပူၼ်ႉၸၼ်ႉၵမ်းလဵဝ် တီႈမၼ်းတေသၼ်ႇၶဵၼ် တီႈၼမ်ႉထဝ်ႈတၢႆၼၼ်ႉ ၶႂ်ႈလႆႈႁွတ်ႈထိုင်သေၵမ်း မၼ်းဝႃႈ ၵႃႇယၵႃႇတယိၵႃႇမ ၸဝ်ႈတႃႇၼႁဝ်းၶဝ် တင်းမူတ်းတင်းသဵင်ႈ ယိူင်းၸႂ်ၸိူင်ႉၼၼ် ဢွၼ်ၵၼ်ယိူင်းၸႂ်ၸိူင်ႉၼၼ်ၼႃႇ။ ပေႃးဝႃႈယိူင်းၸႂ်ၸိူင်ႉၼၼ် ပေႃးၼႆ ပဵၼ်ၽိတ်းတၢင်းယဝ်ႉ။ ၸႂ်ၼႆႉ ယႃႇပေႁႂ်ႈမၼ်းႁိုင်ၽၢႆႇသၢႆႉ၊ ယႃႇပေႁႂ်ႈမၼ်းပၢႆႈၽၢႆႇၶႂႃ၊ ယႃႇပေႁႂ်ႈမၼ်းငႃၽၢႆႇၼႃႈ၊ ႁႂ်ႈပွႆႇၶႃႈပႅတ်ႈတၢင်းလင် ပၵ်းထွင်ပိတ်ႉထုပၢၼ်ႇ ယၵ်ႉဢၢၼ်ႇယူႇၼႂ်းၸႂ် ၶၼ်ထိုင်မိူင်းၶမ်းမႃႇတိပၢၼ်ႇ ယႃႇပေၶႂ်ႈပဵၼ်ၽီ ယႃႇပေၶႂ်ႈပဵၼ်သၢင် ယႃႇပေၶႂ်ႈပဵၼ်ၵူၼ်း ယႃႇပေၶႂ်ႈပဵၼ်ပတိသရိ ဢေႇၵရိ သၵျႃႇဝတေး သထေး သိၸွႆႇ ၼွႆႇၼႃႈ ထၢၼ်ႇႁူင် မႃးႁူင် မၼ်းႁူင်တႄႉ မၼ်းလႆႈၶၼ်ႇထႃႇႁႃႈပႃး မၼ်းၸၢင်ႈလႆႈၶၼ်ႇထႃႇႁႃႈပႃး။ ပေႃးလႆႈၶၼ်ႇထႃႇႁႃႈပႃး မိူၼ်ၸဝ်ႈလီဝႆႉၵေႃႈ ဢမ်ႇထူးသင် ဢမ်ႇထူးသင်။ ပဵၼ်ၽီၵေႃႈ မီးၶၼ်ႇထႃႇႁႃႈပႃးၵေႃႈ ဢမ်ႇထူးသင်။ သၢင် 16 သၢင် သႃႇဝႃႇသႁႃႈၽုင် ဝၼ်းၼႆႉၵေႃႈ ဢရူႇပ သိင်ႇထုင်း ဢေႇၵဝေႃးၵႃႇလ ဢသိၺ်ႇၺသတ်ႉ သၢင်ၸိူဝ်းၼၼ်ႉ တင်းသဵင်ႈၼႆႉၵေႃႈ ပဵၼ်မႃးၶၼ်ႇထႃႇႁႃႈပႃးၼႆႉၵူၺ်းၼေႃႈ။ မႃးၽီၼႆႉၵေႃႈ ပဵၼ်ၶၼ်ႇထႃႇႁႃႈပႃးၼႆႉၵူၺ်းၼေႃႈ။ ပေႃးမီးၶၼ်ႇထႃႇႁႃႈပႃးၼႆ ပဵၼ်ၽၢႆႇဢွင်ႇၽၢႆႇၸၢၼ်းၼႆႉၵူၺ်းၼေႃႈယဝ်ႉ။ ၽၢႆႇဢွင်ႇၽၢႆႇၸၢၼ်း တေႁဵတ်းၼႃႈႁွင်ႇ ၽၢႆႇႁဵတ်းယၢင်းၵုင်းဝႃႈ ၽၢႆႇၸၢၼ်း ၽၢႆႇႁဵတ်းပႃႇမၢၼ်ႈၶဝ် သင်ၽိတ်းၽၢႆႇႁဵတ်းတၢင်းၼႃႇ ပဵၼ်ပႃႇႁဵတ်းၼႆႉၸိုင် ပေႃးမီးၶၼ်ႇထႃႇႁႃႈပႃး ဢမ်ႇထူးသင်။ ၸင်ႇဝႃႈ ႁႂ်ႈဢဝ်ၸိူဝ်းယိူင်းၸူး တီႈၼိပ်ႉပၢၼ်ႇႁေ ယိူင်းၸူးၸိူင်ႉၼႆ တြႃးၼႆႉ ၸိူဝ်းသမ်ႉမႃးႁေႃးႁေ သွင်ၼိဝ်ႉၵူၺ်းၵေႃႈ လႆႈယဝ်ႉ။ ပေႃးမေႃယိင်းသၢဝ်ၼႆႉ ဢၼ်တၵႃႇတၵႃႇမ ယိင်းၸၢႆးၶဝ် လူႇတၢၼ်းယဝ်ႉ ယၢမ်းတေႃႈလဵဝ်ၼႆႉ ၵမ်ႇမပထၢၼ်ႇ ပေႃးမဵဝ်းၵေႃႈ ပေႃးဝႃႈၸိူင်ႉ ပေႃးၵမ်ႇမပထၢၼ်ႇမဵဝ်းၵေႃႈ ယဝ်ႉယဝ်ႉ ယဝ်ႉၵႃႈၼႆႉသေ ယဝ်ႉၵႃႈၼႆႉယဝ်ႉ။ ၵေႃႈ ၵႃႈတီႈၵမ်ႇမပထၢၼ်ႇမဵဝ်း ဢၵျူဝ်းပေႃးလႆႈၵမ်းလဵဝ်ယဝ်ႉၼႆ မိူဝ်ႈဢၼ်ၵမ်ႇမပထၢၼ်ႇမၼ်းမဵဝ်းၼၼ်ႉၵေႃႈယဝ်ႉ ၼႆႉ ဢၼ်ၼၼ်ႉၼႆႉ ယူႇၼႂ်းတၢင်းယဝ်ႉၼႆႉ ယင်းၵေႃႈယဝ်ႉ ဢိူဝ်ႈ ဝႃႈယဝ်ႉ ယဝ်ႉ ၵူၺ်းၼႃႇ တြႃးၼႆႉတႄႉ တေမႃးႁေႃးလွင်ႈၵထိၼ်ႇၼႆႉၵေႃႈ ယၢမ်ႈထွမ်ႇၵၼ်မႃး ပီပွင်းမၼ်းၵေႃႈ ၼမ်ၼႃႇယဝ်ႉ။ ၵေႃႈပေႃးယၢမ်ႈထွမ်ႇမႃး သမ်ႉၼွင်ႉၽႂ်မၼ်း မႃးႁေႃးလွင်ႈတႃႇၼတၵႃႇၶဝ်ၼႆႉၵေႃႈ သမ်ႉပေႃးဢမ်ႇတၼ်းၼပ်ႉမဵဝ်းမၼ်းသေလႄႈႁေႃး ၼေႃႈ ၵူႈၶမ်းၵေႃႈမီးဝႃႈၵျွင်းဢႃးထုၵ်ႈဝႃႈ တမ်ႇမႃႇယုင်ႇဝႃႈ ၵျွင်းၼွၼ်းသင်ႇၶႃႇဝႃႈ ၽႃႈလိူင်သၢင်ႇၵၢၼ်းဝႃႈၼႆ ၵူႈတီႈၵူႈသမ်ႇၵူႈပိူင် ၶဝ်ၼမ်ႉသွမ်းတၢၼ်း ဢၼ်ႁွမ်းယူႇႁွမ်းတၢၼ်းၼႆႉၵေႃႈ တၢၼ်ႇၽႂ်တၢၼ်ႇမၼ်းၼႆႉ ၸႃႉၸႃႉၼႃႉၼႃႉ လႆႈယူႇလႆႈတၢၼ်းယဝ်ႉ။ ၵွႆးလႆႈယူႇၶဝ်ႈၸႂ်ၵွၼ်ႇ ၼႆႉ ယူႇလႆႈၵေႃႈ ဢၢၼ်းၸူးမိူင်းၼိပ်ႉပၢၼ်ႇ လႆႈယူႇၼမ်ၼမ် ဢၢၼ်းၸူးမိူင်းၼိပ်ႉ ဢၢၼ်းၸူးတီႈမိူင်းၼိပ်ႉပၢၼ်ႇ။ ပေႃးဢၢၼ်းၸူးမိူင်းၼိပ်ႉပၢၼ်ႇ ပေႃးၼႆၸိုင် ပၢင်ႇၺၢၼ်ႇဝႃႈ ပဵၼ်ၺႃႇၼတမ်းပႆႇၵေႃႈပေႃးဢၼ်ၸူးမိူင်းၼိပ်ႉပၢၼ်ႇၼႆႉ ၺႃႇၼဝိပယုတ်ႉၵေႃႈ ၺႃႇၼၵေႃႈ ဢၼ်ဝႃႈတႄႉ ပေႃးၼႆ ၺႃႇၼဝိပယုတ်ႉဢႃႈ မၼ်းပႃး မၼ်းၸႂ်ႈၺၢၼ်ႇသဵင်ႈၺၢၼ်ႇလီၼၼ်ႉ ၸႂ်ႈဝိပယုတ်ႉ တၢင်းပယုတ်ႉ မၼ်းသဵင်ႈပႃးတင်းတူဝ်တင်းသၢဝ်ၸဝ်ႈၵဝ်ႇ ၺႃႇၼတၢင်းပယုတ်ႉ ၼႃႇ ဢဝ်လိူင်ႈၸူးတီႈၼႂ်းၼိပ်ႉပၢၼ်ႇ ၸင်ႇဝႃႈၼႆ ၼၼ်ႉလႄႈ ၸိူင်ႉၼႆ တြႃးၼႆႉလႄႈ မိူဝ်ႈၼႆႉ ၸဝ်ႈတႃႇၼၶဝ် ၽၢႆႇၸဝ်ႈတၢင်းလွင်းၵေႃႈမီးဝႃႈ ၶေႃႈၼႆႉ တြႃးလႆႈယၢပ်ႇ ၸဝ်ႈၶဝ်ၵေႃႈ ႁေႃးပီၵၢႆၼႆႉၼႃႇ။ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပတေႇထ သုၶိပႃႇတေႃး တုလၽေႃး လေႃးၵတမိင်ႇ မၼုတ်ႉတတၽဝေႃး တုလၽေႃး တုလၽႃႇ တထႃႇတၼတိ ပပိစိတၽဝေႃး တုလၽေႃး တထႃႇမတဝၼမတိ တုလၽင်ႇ။ ပႃႇလိတေႃႇၼၼ်ႉ ဝႃႈမႃး တုလၽင်ႇၵၼ်ၼႃႇ ပိူၼ်ႈၼႃႇ ပၢင်ႇလႄႈပၢင်ႇ ၸဝ်ႈလႄႈၸဝ်ႈ ၵူၼ်းၵေႃႉလႄႈၵေႃႉ ႁွင်ႉၼႆႉ ၶႂ်ႈပႃႇလိလိ ပႃႇလိလိၼႆႉ ပႃႇလိတၸၢတ်ႈ ဢၼ်ၼႆႉ တႄႉသေ ဢၵျႄႇတေ ဢပျႃးတထွင်ဝႃႈ ပေႃးတီႈၵႂၢင်ႈၼႆႉ ၼမ်ၸိူဝ်း ၸိူင်ႉၼၼ်ယဝ်ႉၼႆႉ ၼႂ်းၽြႃးပဵၼ်ၸဝ်ႈ ႁေႃးတေႃႇမူႇဝႆႉဝႃႈ ယႃႇပေလိုမ်းဝႃႈ ၽြႃးပိူင်ၼႆႉ ၶဝ်သမ်ႉဢွၼ်ၵၼ်လိုမ်းလႄႈ သ သမ်ႉဢွၼ်ၵၼ်လိုမ်းယူႇ၊ ၶွၼ်ႇဝႃႈ ပေႃးလိုမ်းၼေႃႈ ၶွၼ်ႇၵူႈပီဢႃႈ ၼွင်ႉၸဝ်ႈႁဝ်း ၵႆႉႁေႃးၸႃႉ ၽေးၶဝ်ဢေႃႈ။ သင်ႇၶရႃႇၽေးလႃႇမေႇ ပုၺ်ႇၺႃႇတေႇ ၸဝ်ႈတၢႆဢူဝ်း သေတႃႇယႃႇၺႃႇတေႃႇ ဢပမလေႃးၵတမေႇ ဢပမႃႇတေၼ မၼိမယေႃး သိၼ်ႇတိ ပေႃးပမႃႇတ တိယႃႇ ၸိၼ်ႇတမႃႇ တေၶႃႇ တိသုင်ႇ ဝိၸႃႇၵုင်ႇလေႃး လေႃးၵတမေႇ လေႃးၵၼႆႉ ပုတ်ႉထုပႃႇတေႃး ၽယႃး ၽယႃးႁူႉၸွတ်ႇၸႃႉ ပုၼ်ႈလႄႈ သဵင်ႈသႃႇ တီႈပေႃႇလႃႇယႃႇ သဵင်ႈ သဵင်ႈလႃႇ ပေႃးယႃႇၼင်ႇၶႄႇ မၼုတ်ႉတတႃႇၽႃႇဝ လူႇယႃႇ ၽေးၵူဝ်လီ တုင်ႇလႃႇ ပေႃးယႃႇၶႄႇ သထႃႇတမ်ႇပတိ သထႃႇတိယႃႇ ၼိၸိသုၼေႃး လူႇယႃႇ ၽေးၵူဝ်လီ တုင်ႇလႃႇ ပေႃးယႃႇၼင်ႇၶႄႇ ပေႃးဝိသိတႃႇၽႃႇဝ သီႇႁႃႇၼီႇယႃႇ ၽေးၵူဝ်လီ တုင်ႇလႃႇ ပေႃးယႃႇၼင်ႇၶႄႇ သထႃႇမႃႇၵႃႇဝၼင်ႇ သူႇတေႃးၵင်ႇ ပိယႃႇဝေႇၸႃႇလယႃႇ ၸိၼ်ႇၼီႇလီ တုင်ႇလႃႇ ပေႃးယႃႇၼင်ႇၶႄႇ။ ၽိၵ်ႉၶဝေႇ မႃးၼႆႉ ဢိမေႇ ၸိၼ်ႇၸ တမံ တြႃးႁႃႈပိူင်ၼႆႉ ဢပမႃႇတေၼ မမမိမယေႃး သိၼ်ႇတိ ဢုတေႃး ပမႃႇတ တိယႃႇ ၸိၼ်ႇတမႃႇ တေၶႃႇ တိသုင်ႇ ဝိၸႃႇၵုင်ႇလေႃး ႁႃႈပိူင်ၼႆႉ တေလိုမ်းၼႆႉ ၽြႃးပဵၼ်ၸဝ်ႈဝႃႈ ၶဝ်သမ်ႉလိုမ်းၼႆႉ ၼေႃႈ ဝႃႈယၢပ်ႇၼႃႇ ၵေႃႈၽြႃးဝႃႈယၢပ်ႇၼႃႇယဝ်ႉ ၽြႃးပဵၼ်ၸဝ်ႈ ၵႂၢင်ႈၵႂႃႇတေႃႇမူႇမႃးၼႆႉ ၸိုင်ၵႃႇဝႃႇလု သေသုမၵ ၼမ်သေ ၼမ်ႉသၢႆးသေ ၼမ်ႉႁွင်ႈၼမ်ႉတဵင်းၵႃႇၼၼ်ႉ ၽြႃးပဵၼ်ၸဝ်ႈ ၵႂႃႇတေႃႇယူႇၼႆႉ ၵႂႃႇၼမ်ၸႃႉၸႃႉၼႃႇၼႃႇ ဢၼ်ၸဝ်ႈၵေႃးတမႁဝ်း ၵွႆးမိူဝ်ႈဝၼ်းႁေႃးထမ်ႇမၸၵ်ႉၵျႃႇၼႆႉၵေႃႈ ၶျွတ်ႈဢဝ် ၽီၶဝ်ၼႆႉ ဢႃႇၼႃႇသင်ႇၶေႇမၼ်းၼႆႉ သွၵ်ႈၶျွတ်ႈဢဝ် သၢင်ၶဝ်ၵေႃႈ ဢၢၼ်ႇဢဝ် 18 ပုၵ်ႉတေႇႁဵတ်းလႄႈ ဢၵျူဝ်းတြႃးၵႂႃႇလႆႈမူတ်းယဝ်ႉ။ ၵမ်းၼႆႉ မိူဝ်ႈႁေႃးမႁႃႇၵမ်ႇမယသုတ်ႈၵေႃႈ ဢႃႇၼႃႇသင်ႇၶေႇမၼ်းၼႆႉယဝ်ႉ။ မိူဝ်ႈႁေႃးမင်ႇၵလႃႇသုတ်ႈ မႁႃႇၵမ်ႇမယသုတ်ႈ ဢႃႇၼႃႇသင်ႇၶေႇမၼ်းၼၼ်ႉၵေႃႈၼေႃႈ ပေႃးဢၼ်ၼၼ်ႉ ဢၼ်ၼၼ်ႉၵေႃႈ တေဝူၼ်ႉဝႃႈ ပေႃးၼႆ ၽြႃးမၼ်းတေၶျွတ်ႈဢဝ်ဝူၼ်ႉၼႆႉၵႂႃႇ 24 သင်ႇၶေႇ 69 ၵေႇ ၵူႈၵေႇ ၵူႈၵေႇ 100,000 ၶဝ်ႈၵူတ်ႉရ ပူႇၵူဝ်းတၢၼ်ႇ ၼိပ်ႉပၢၼ်ႇ သၢမ်လွႆး ၸွမ်းမိူဝ်းဝဵင်းသႅင် ယၢမ်းၼိုင်ႈ လေႃးၵေႃးၼႆႉ ႁေႃးဝႆႉၸိူင်ႉၼၼ်ၼၼ်ႉယဝ်ႉ။ မႁႃႇတိၵႃႇသြႃႇၶဝ် တေမႃး ဢၼ်ၼၼ်ႉၵေႃႈ တေဝူၼ်ႉႁေႃးဝႆႉၼၼ်ႉ ပဵၼ်ယဝ်ႉ။ သမ်ႉမႄးဝႃႈၸိူင်ႉၼႆ ႁဵတ်းႁႂ်ႈလႆႈပိူင်ၼႆ ၸိူင်ႉဝႃႈမႃးၼႆႉ မိူဝ်ႈၽြႃးပဵၼ်ၸဝ်ႈ ၵႂၢင်ႈၵႂႃႇတေႃႇမူႇမႃး ႁေႃးထမ်ႇမၸၵ်ႉၵျႃႇ ဢႃႇၼႃႇသင်ႇၶေႇမၼ်းၼႆႉ ဢၼ်ၵႂႃႇၼမ်ၼႃႇယဝ်ႉၼႆႉ သမ်ႉပႃးႁဝ်း သမ်ႉပႃးႁဝ်းၵူႈၵေႃႉ ႁဝ်းၵူႈၵေႃႉ ယၢမ်းတေႃႈလဵဝ်ၼႆႉ ဢၼ်ထွမ်ႇတြႃး တြႃးၼႃႇ ပရိသတ်ႈတင်းလၢႆလႄႈ ႁဝ်းပႃးတင်းႁဝ်း ယႃႇႁၢမ်းၸိူဝ်းၼႆႉ ႁဵတ်းသင်ႁဝ်းလုတ်ႈၶိူဝ်းၶမ်းၽြႃးပဵၼ်ၸဝ်ႈ ႁဝ်းပဵၼ်ၵူၼ်းဝႃႈယၢပ်ႇလူင်။ ဢၼ်ၽြႃးပဵၼ်ၸဝ်ႈဝႃႈ ၵၢၼ်လူင်လိုမ်းၼၼ်ႉ ႁဝ်းလိုမ်းဢိူဝ်ႈ။ ၵွပ်ႈႁဝ်းလိုမ်းလႄႈ ႁဝ်းႁဵတ်းၵၢၼ်လိုမ်းတူဝ်လႄႈ ၸင်ႇဝႃႈ ႁဝ်းႁဵတ်းၵၢၼ်လိုမ်းမူတ်းၼၼ်ႉလႄႈ မေႃးႁ ဢဝိၸ်ႉၸႃႇ သုင်ႇပုင်ႇတိင်ႇၵၼ် ပၼ်တၢင်းမိူင်းၼိပ်ႉပၢၼ်ႇ ၸိူင်ႉပၢၼ်ၵႃႇတွင်းပၢၼ်ႇ ဢဝိၸ်ႉၸႃႇ သုင်ႇပုင်ႇတိင်ႇၵၼ် ႁၼ်ငမ်းငဝ်း ႁဝ်းႁႃးမျၢတ်ႈ တၢင်းၸိူဝ်းတၢင်းမိူင်း သႅင်ၸိုင်ႈယၢၼ်ၼိုင်ႈ လေႃးၵေႃး သၶေႃးတြႃး ၶမ်းၽြႃးသႅင်လၢဝ် သီၶၢဝ်ႁေႃၸႂ် ထီႇလႃႇၵုၼ် သပ်းတတ်းၵၼ် ပေႃးယင်းမႃးၼႆႉ ၵႂၢမ်းတွင်းပၢၼ်ႇတြႃးၸႃႉ ဢဝိၸ်ႉၸႃႇ မေႃးႁၼႆႉ ႁဝ်းသမ်ႉလိုမ်းမူတ်းၼႆႉ သမ်ႉလိုမ်းမူတ်း ၵွပ်ႈပိူဝ်ႈႁဝ်းလိုမ်းၸိူင်ႉၼႆယဝ်ႉ ၽြႃးပဵၼ်ၸဝ်ႈ ၵႂၢင်ႈၵႂႃႇတေႃႇမူႇမႃးၼႆႉ ဢၼ်ဝႃႈ ပုၵ်ႉတေႇမၼ်းၵႃႈၼၼ်ႉၵႃႈၼႆႉ ပႆႇဝႃႈလူးၵွၼ်ႇ။ ဢၼ်ၸဝ်ႈၵေႃးတမႁဝ်းလႆႈထူပ်းမႃး ၶၢမ်ႇၵျႃႇတိၵ်ႈမႃး ယွၼ်းသူးမႃးၼႆႉ 500,000 ယူႇၼႆႉ 2028 သူႇၸိုင်ႈ သၢမ်ပုၵ်ႉတေႇႁေႃးၼႃႇ။ သမ်ႇပုၵ်ႉတေႇ ဢထဝေႇ သေၼ တွႃႇရ သေၼ သႁတၵေႇ သေၼ တတ သႁတႃႇမိ ၼမႃႇမိ တိလသမႁင်ႇ သေတံ ထမ်ႇမေ ရတံ သေၼ တရေၼ ၼမႃႇမႁင်။ ဢၼေႇၵလႃႇၼုၽႃႇဝေႇၼ ႁိတႂႃႇ တပေႇ ဢုပတေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼႃႇသၼု ဢတေႇၵတေႃး။ ၵႂၢမ်းဝႆႈၽြႃး သၢမ်ပုၵ်ႉတေႇၼၼ်ႉ ၵူၺ်းဝႃႈ ဝႆႈၽြႃးပဵၼ်ၸဝ်ႈ 512,028 သူႇၼႆၼၼ်ႉ ၸင်ႇႁိုဝ် ၽြႃးပဵၼ်ၸဝ်ႈ 512,028 သူႇၼၼ်ႉ ၵႃႈပဵၼ်ၽြႃးၶဝ်ၸဝ်ႈတင်းသဵင်ႈၼႆႉ ဝႆႉသဵင်ႈသဵင်ႈဢႃႈ။ ၵႃႈပဵၼ်သင်ႇၶႃႇတပႄးၶဝ်ၸဝ်ႈ ဝႆႉသဵင်ႈသဵင်ႈၼႆၼၼ်ႉ ၵႂၢမ်းဝႆႈၽြႃး သၢမ်ပုၵ်ႉတေႇၼေႃႈ။ ၽြႃးပဵၼ်ၸဝ်ႈၶဝ်ၸဝ်ႈ ၸိူဝ်းၼၼ်ႉ ၵႂၢင်ႈမႃးၼၼ်ႉ ၶႅၼ်းဢဝ်ဢူၺ်းၼႆႉ ၶဝ်တေဝႃႈၵႂႃႇၼႆႉ ငိူင်ႉၼႃႈၵေႃႈဢမ်ႇၸႂ်ႈ ၼႃႈငဵမ်ႈၵၼ် ၵီႈၵီႈၵေႃႈဢမ်ႇၸႂ်ႈလႄႈ ၶဝ်ၸိူဝ်းၼႆႉ ၵႂႃႇပႅတ်ႉဢုပ်ႇၵႃႈလႂ်ပုၼ်ႉဢႃႈ ၵႂႃႇပႅတ်ႉဢုပ်ႇၵႃႈလႂ်ပုၼ်ႉ ၸင်ႇႁဝ်းလႆႈၵႂႃႇၸွမ်း ပဵၼ်ၵူၼ်းဝႃႈယၢပ်ႇ ၵူၼ်းလိုမ်းႁၢင်ႈလိုမ်းတူဝ်လူင်ၼၼ်ႉယဝ်ႉ။ ၽြႃးၶဝ်ၵေႃႈ မၼ်းၼိုင်ႈသူၼိုင်ႈသူၼႆႉ မၼ်းလႆႈယၢပ်ႇၼႃႇဝႃႈ ၼႂ်းလေႃးၵၼႆႉ ၼႂ်းလေႃးၵလူင် ႁႂ်ႈၽြႃးပဵၼ်ၸဝ်ႈ ပေႃႇမႃးၼိုင်ႈသူၼိုင်ႈသူ ဢၼ်ဝႃႈ လေႃးၵတမိင်ႇ လေႃးၵၼႆႉ ၽူႈၽီပႃႇတေႃး ၽယႃး ၽယႃးႁူႉၸဝ်ႈၸႃႉ ၽူႈလဵင်ႉၽိင်ႈသြႃႇ ၽိတ်ႉပေႃႇလႃႇယႃႇ ၶိင်ႇႁိ တုင်ႇလၽေႃး ယႃႇၼင်ႇၶႄႇဢီႈ ၶဝ်ၸဝ်ႈၼႆႉ ၵမ်ႈၽိတ်ႉပႃႇရမီႇ 7 သင်ႇၵေႇ 9 သင်ႇၵေႇ 4 သင်ႇၵေႇ ပႃးသႅၼ်ၵမ်ႇၽႃႇ ၵႃႇလပႃႇတုင်ႇ ပေႃးပဵၼ်ပိၺ်ႇၺႃႇတိၵ ဝၢႆးၶၢမ်ႇၸႃႇတိ ဢေႃႈ ၵေႇၸင်ႇပႃႇရမီႇ 4 သင်ႇၵေႇ ပႃးသႅၼ်ၵမ်ႇၽႃႇ ပေႃးပဵၼ်သတ်ႉထႃႇတိၵ ဝၢႆးၶၢမ်ႇပျႃႇတူၺ်းၵေႃႈ ၶၢမ်ႇၽိတ်းထႅင်ႈ ပႃႇရမီႇ ပႅတ်ႇသင်ႇၽီႇ ပၢႆသႅၼ်သင်ႇ ပၢႆသႅၼ်သင်ႇ ပၢႆသႅၼ်ၵမ်ႇၽႃႇ။ ပေႃးပဵၼ်ဝီႇရိယၽိတ်ႉၵ ဝၢႆးၶၢမ်ႇပျႃႇတူၺ်းယဝ်ႉ ၽိတ်းပႃႇရမီႇ 16 သင်ႇၽီႇ ပၢႆသႅၼ်ၵမ်ႇၽႃႇ ၸင်ႇလႆႈပဵၼ်ၽြႃးမႃး လူႇတူဝ် လူႇၸႂ် လူႇဢူၵ်း ၼိူဝ်ႉလိူတ်ႈ လုၵ်ႈလၢင်းၵၢင်တဝ်ႈ ၸုၼ်ႉဝၢၼ်ႈၸုၼ်ႉမိူင်း ၸင်ႇလႆႈပဵၼ်လႆႈၽြႃး ၽြႃးၼၼ်ႉ ငၢႆႈငၢႆႈၵေႃႈ ဢမ်ႇၸႂ်ႈပဵၼ်ႁႂ်ႈမၼ်းပဵၼ်ယၢပ်ႇၼႃႇၼႆ ဝႃႈဢဝ်တီႈၵႅပ်ႈၵႅပ်ႈသုတ်းဢွၼ်ႇဝႆႉၼေႃႈ၊ တီႈၵႅပ်ႈသုတ်းဢွၼ်ႇဝႆႉ။ ပေႃးထွမ်ႇဢွၼ်ၶဝ်မၼ်းၼႆႉ ဢၼ်လႆႈယၢပ်ႇၼႆႉ လႆႈယၢပ်ႇပႅတ်ႈၸႃႉ။ ၼႆႉၵေႃႈ ၽြႃးပဵၼ်ၸဝ်ႈပေႃႇမႃးၵေႃႈ ပဵၼ်ယၢပ်ႇပိူင်ၼိုင်ႈ။ မၼုတ်ႉတႃႇ ၽဝတုင်ႇ လၽေႃး လူႇယႃႇ ၸိၵုလေႇ ပဵၼ်လၽေႃး ယႃႇၼႅင်ႇၶႄႇဢိၵ်ႇ လႆႈပဵၼ်ၵူၼ်းမႃးၼႆႉၵေႃႈ ယၢပ်ႇၼႃႇဝႃႈ။ ၽြႃးပဵၼ်ၸဝ်ႈဝႃႈ တၢင်းႁၼ်ၵူၼ်းၼေႃႈ တၢင်းႁၼ်ၽြႃးပဵၼ်ၸဝ်ႈၼႆႉ ၵႂႃႇႁၼ်ၽြႃးလႄႈလီၼႃႇ။ တၢင်းႁၼ်ၵူၼ်းၼေႃႈ ဝႃႈၸိူင်ႉႁိုဝ် ဢၢႆႈၼၼ်ႉ ယိင်းဝႃႈ ၶိင်းၼၼ်ႉ မႃးၵိူတ်ႇပဵၼ်မၼ်းဝႃႈ။ ၼၼ်ႉၵေႃႈ ၼၢႆးထဝ်ႈဢၼ်ၼၼ်ႉၼႆႉ မႃးၵိူတ်ႇပဵၼ်မၼ်းဝႃႈ ၼႆၼႆႉဝႃႈ။ ၼႆႉ ဢထၢင်ႇႁဝ်းၼေႃႈ ဢထၢင်ႇႁဝ်း ၸႂ်ႈတႅမ်ႈ ၸႂ်ႈၽဝ်ႇ ပဵၼ်ၶီႈႁူဝ်ၽီၽႆး ၵေႃႈဢမ်ႇႁူႉၼႃႇ မႃးလၢတ်ႈတႅပ်းတႅပ်း။ မုၼ်ၸဝ်ႈၽီသင် ၶီႈႁူဝ်ၵူႈလႂ် ၵေႃႈဢမ်ႇႁူႉၼႃႇ။ ႁဝ်းၵေႃႈႁၼ်ဢဝ်မွၵ်ႇၼၼ်ႉၵႂႃႇယဝ်ႉ ၵူၼ်းၶိုၼ်းပဵၼ်ၵူၼ်းမေႃႈ ၼႆႉ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ် ၵူၼ်းဢၼ်ဝႃႈၼႆႉ မၼ်းလွတ်ႈတီႈတီႈၼေႃႈ ဢယႃႇပၸ်ႉသိပႃး လွတ်ႈၼႂ်း ဢယႃႇပၸ်ႉသိပႃး ၸွင်ႇမႃးပဵၼ်လႆႈ ၵူၼ်းဢၼ်ၼၼ်ႉ ငရၢႆးသီႇၽုင်ႇ ငရၢႆးတိရိတ်ႉသၢၼ်ႇ တိတ်ႉတႃႇ သူႇရၵေႇ ၶဝ်ၼၼ်ႉ ငရၢႆးသီႇၽုင်ႇ ဢၼ်ငရၢႆးပႅတ်ႇၽၵ်း တဵင်ႈသူၵၼ် တူၵ်းပူၼ်ႉဝႆႉၼႂ်းလုၵ်ႈၵႂႃႇၼႃႇ ငရၢႆးသီႇၽုင်ႇဢေႇ ၵမ်းၼႆႉ ၵူၼ်းႁူၼူၵ်ႇတႃမွတ်ႇ ဢႃႉမႃးၼႂ်းတွင်ႉ ၼိုင်ႈမႃးၵိၼ်ၼႂ်းတွင်ႉ ၵူၼ်းႁူၼူၵ်ႇတႃမွတ်ႇ မႃးၵိၼ်ၼႂ်းတွင်ႉ ယဝ်ႉ တီႈၸၼ်ႉပႆႇ တီႈဢၼ်မီးၽြႃးတြႃးသင်ႇၶႃႇသင် ၼႂ်းၽိူင်ၽႃႉႁိမဝၼ်ႇတႃႇ တီႈဢၼ်ဝၢၼ်ႈၼွၵ်ႈဝၢၼ်ႈၶိူၼ်ႇ ပေႃးဝၢၼ်ႈၼႆႉတႄႉ တၵႃႇတၵႃႇမႃႉ ယိင်းၸၢႆးၶဝ် ပေႃးၼႂ်းၸိုင်ႈတဵင်မိူင်း တဵင်သုင် လူႇမဵဝ်းၸိူဝ်းၼေႃႈ ၶၼ်ႁွင်ႉၽႂ်မၼ်းၼႃႇ ၸွင်ႇၽြႃးၶဝ်ၼႆႉ ယိၼ်းၼႆပွၵ်ႈ တြႃးၶဝ်ယိၼ်းၼႆပွၵ်ႈ သင်ႇၶႃႇၶဝ်ယိၼ်းၼႆပွၵ်ႈ ၼၼ်ႉပဵၼ်ပဵတ်ႉပဵၼ်တရဵတ်ႈ ၼၼ်ႉလႄႈသင်ဝႃႈ ၵမ်းၼႆႉ သမ်ႉမႃးထႅင်ႈ တီႈမိူင်းသၢင် မီးယုၵ်ႉလၢႆလၢႆ မီးၼမ် သမ်ႉမႃးထႅင်ႈ မိူင်းသၢင် မီးၼမ်လၢႆလၢႆ ဢႃႇၵႃႇတၼိသႃႇယရၼ ၸႃႉမီးၵႂႃႇ ၼေဝ တေႃႇထိုင် ၼေဝ ပိၺ်ႇၺႃႇၼ သႃႇယရၼၼၼ်ႉ မီးၼမ်လၢႆလၢႆ ၶဝ်ၸိူဝ်းၼႆႉ ပဵၼ်ဢယႃႇပၸ်ႉသိပႃး ၼေႃႈ ဢယႃႇပၸ်ႉသိပႃးၼႆႉ ၶဝ်ၵေႃႈပႅပ်ႉၵႃႈပုၼ်ႉၼႆႉ ၵႂႃႇပႅပ်ႉယူႇၵႃႈပုၼ်ႉၼႃႇ ၽြႃးပဵၼ်ၸဝ်ႈ မိုၼ်ႇသူႇသႅၼ်သူႇ ၵႂၢင်ႈမႃးၼႆႉ ပဵၼ်ၵႃႇဝႃႇလု တေႇသုမၵၼႆႉ ဢၼ်ႁဝ်းဢမ်ႇလႆႈထူပ်းၼႆႉ မၼ်းၸင်ႇၵႂႃႇမိူဝ်းလႂ် ၸတႃႇရေႃး ဢပႃႇယႃႇ တၵၵေႇႁ ပတိတႃႇၼႆႉ ငရၢႆးၼၼ်ႉ ပဵၼ်ႁိူၼ်းၵဝ်ႇႁဝ်းဢႃႈ။ မဵဝ်းႁိူၼ်းႁဝ်းၼႆႉ လႆႈယူႇႁိုင်သေပိူၼ်ႈ ၵူၺ်းၵူၺ်းဢႃႈၼေႃႈ။ ၵႂႃႇႁိူၼ်းပိူၼ်ႈ ၵႂႃႇၵႅပ်ႉဝႆႉ ပေႃးၶိုၼ်းမႃးယဝ်ႉဢႃႈ ႁဵတ်းၼၼ်ၼေႃႈ။ တႄႉဝႃႈ ၸတႃႇရေႃး ဢပႃႇယႃႇ တၵၵေႇႁ ပတိတႃႇ ငရၢႆးၼၼ်ႉ ပဵၼ်တီႈယူႇႁဝ်း ႁဝ်းယူႇႁိုင်ၼႃႇၼႆ ႁဝ်းၵႂႃႇပႅပ်ႉၵႂႃႇပုၼ်ႉယဝ်ႉ။ ၸင်ႇဝႃႈ ၽြႃးပဵၼ်ၸဝ်ႈ ပေႃႇမႃး ႁဝ်းဢမ်ႇလႆႈထူပ်းလႆႈၼႃႇ။ တၢင်းၼႆႉ ႁဝ်းလွတ်ႈႁဵတ်းၼႃႇ ဢယႃႇၸိူဝ်းၼၼ်ႉ တင်းမူတ်းတင်းသဵင်ႈသေယဝ်ႉလႄႈ ၸင်ႇမႃးတူၵ်းထိုင်ဢၼ်ၼၼ်ႉ ၽဝၵူၼ်းၼႆႉ ၸင်ႇဝႃႈ ၵူၼ်းဢၼ်ဝႃႈၼႆႉ မၼ်းလႆႈယၢပ်ႇပဵၼ်ယၢပ်ႇဢႃႈ။ မႃးပဵၼ်ၽဝၵူၼ်းၼႆႉ ဝႃႈၼႆ မိူၼ်ၵူၼ်းလဵၼ်ႈမၢၵ်ႇႁိၼ်ၵူၺ်းဢေႃႈ ဝႃႈၵမ်းၼႆႉ။ ယူႇၼႂ်းႁိူၼ်းၼႆႉ မၢၵ်ႇႁိၼ် ႁိၼ်ဢွၼ်ႇ ၸိူင်ႉလုၵ်ႈဢွၼ်ႇၶဝ် ဢဝ်လိၼ်မႃးႁဵတ်းမၢၵ်ႇမူၼ်းမူၼ်းဢႃႈၼႆႉ လႄႈ ပိုတ်းၼူၵ်ႉပိုတ်းၵႆႇ ပိုတ်းဢၼ်ပိုတ်းဢၼ်ၼၼ်ႉၼႃႇ လဵၼ်ႈပေႃးဢမ်ႇသင်ႇသူႇမႃးၵိၼ် တူၵ်းႁူးလွင်ႈသွမ်ႈ တူၵ်းဢဝ်ၼႆႉ ၵဵပ်းဢဝ်ဢမ်ႇၸၢင်ႈ ယိုဝ်းၵဵပ်းဢဝ်ဢမ်ႇၸၢင်ႈယဝ်ႉၼႆ မၼ်းယၢပ်ႇၼၼ်ႉၼႃႇယဝ်ႉ။ ၵူၼ်းလွတ်ႈႁဵတ်းၽဝၵူၼ်းၼႆႉ ပွမ်ၶိုၼ်းတူၵ်းၵႂႃႇၼႂ်း ဢယႃႇပၸ်ႉသိပႃး မၼ်းထႅင်ႈတၼ်းၼိုင်ႈယဝ်ႉၼႆ။ တႃႇဢၼ်လွတ်ႈတူၵ်းႁူးလွင်ႈၼၼ်ႉ ပေႃးၼႆ လူဝ်ႇႁႃၸၢတ်ႈၵူၼ်းၼႆႉ လူဝ်ႇႁႃၸၢတ်ႈၵူၼ်း ဢၼ်ၽြႃးပဵၼ်ၸဝ်ႈ ဢမ်ႇလိုမ်းၼၼ်ႉၼႃႇ ႁဵတ်းၵၢၼ်လိုမ်းၼၼ်ႉၼႃႇ။ ၶတ်းၸႂ်ၼႆႉ ၼႆႉ မၼုတ်ႉတၽဝ တူဝ်လႂ် လႆႈပဵၼ်ၵူၼ်းမႃးၼႆႉၵေႃႈ ငၢႆႈငၢႆႈၵေႃႈ ဢမ်ႇၸႂ်ႈဝႃႈ။ သမ်ႉသင်ၵမ်းၼႆႉ တထႃႇတပတိ တထႃႇပိ ဢၼိၼ်ႇတိသုင်ႇ တေႃးတု ယႃႇၸေႇၵူႇလိ တုင်ႇလၽေႃး ယႃႇၼႅင်ႇၶႄႇဢိ ပဵၼ်ၵူၼ်းမႃးယဝ်ႉၵမ်းၼႆႉ သမ်ႉႁႂ်ႈမီးၸႂ်သတ်ႉထႃႇၼႆႉ သတ်ႉထႃႇဝႃႈၼၼ်ႉ ဢေႃႈ ၽြႃးပဵၼ်ၸဝ်ႈၼႆႉ မျၢတ်ႈတႄႉလူင်၊ တြႃးၸဝ်ႈၼႆႉ မျၢတ်ႈတႄႉလူင်၊ သင်ႇၶႃႇၸဝ်ႈၼႆႉ မျၢတ်ႈတႄႉလူင်၊ ဢေႃႈ ၽြႃးပဵၼ်ၸဝ်ႈၼႆႉ မျၢတ်ႈတႄႉယဝ်ႉ။ လၢတ်ႈၵႂၢမ်းလီလွၼ်ႉလွၼ်ႉ ၵုင်ႇၵဝ်ႈၽိုင် ၸိသုၵ်ႈလူင် ၽြႃးပဵၼ်ၸဝ်ႈၼႆႉ ႁၼ်ၼင်ႇၽြႃးပဵၼ်ၸဝ်ႈ ၵုင်ႇၵဝ်ႈၽိုင် ဢရႁမ်ႇမၸ ၽၵဝႃႇ သုင်ႇသီႇတေႃႇ ၵုင်ႇတေႃႇၼႆႉ ၵဝ်ႈၽိုင်ၼၼ်ႉ ႁၼ်ထိုင်မူတ်းမူတ်း။ ဢရႁမ်ႇၼႆႉ ၵိလေႇသႃႇတၢင်းယၢၼ် ၵေႃႈပဵၼ်ၵိလေႇသႃႇတၢင်းယၢၼ်ၼႆႉ တြႃး 84000 မၼ်းၸဝ်ႈၸင်ႇလႆႈ မၼ်းၸွတ်ႇမူတ်း ၵေႃႈပဵၼ်ၵိလေႇသႃႇတၢင်းယၢၼ်ၼႆႉ ဝိၸႃႇထမ်ႇမ ဝိၸႃႇပႅတ်ႇပႃး မၼ်းၸဝ်ႈၸင်ႇႁၼ်မူတ်း ၸႃႉမႄးၵႂႃႇ ၼပ်ႉၽၢၵ်ႇၽြႃး ၼပ်ႉၵုင်ႇတေႃႇၵဝ်ႈၽိုင်ၼၼ်ႉ ငဝ်ႈႁၢၵ်ႈမၼ်း ပဵၼ်ၵိလေႇသႃႇတၢင်းယၢၼ် မၼ်းမူတ်းမူတ်းယဝ်ႉၼႆ ၵမ်းၼႆႉ ဢေႃႈ ၽြႃးပဵၼ်ၸဝ်ႈၼႆႉ မျၢတ်ႈတႄႉလူင် ဢေႃႈ ဢၼ်မၼ်းၸဝ်ႈႁၼ်မႃးလႄႈ တြႃးၼၼ်ႉ မျၢတ်ႈတႄႉလူင် ယုမ်ႇယမ်ဢၼ်လီၼေႃႈ တႃႇၼႆႉ ပေႃးလႆႈလီ ပေႃးလႆႈမျၢတ်ႈယဝ်ႉ ၵေႃႈပဵၼ် မိူင်းၽီဢႃႈ ၵုင်ႇၵုင်ႇ ၸတုမႃႇရိ ၶိုၼ်ႈမိူဝ်းၵႂႃႇ တေႃႇထိုင်မိူင်းသၢင်ဢႃႈ ၵုင်ႇၵုင်ႇ တေႃႇမိူဝ်းထိုင်သႂ်ႇ ၽယႃးတိၵီႇၵ ပုတ်ႉထ ရႁၢၼ်းတႃႇၶဝ်ၸဝ်ႈ ၸိူဝ်းလႆႈမၵ်ႉလႆႈၽူဝ်ႇၼႆႉ ၵၢၼ်ၸႃႉၼႆႉ လႆႈပႃးပဵၼ် ၸိုဝ်ႈၵၢၼ်လွၼ်ႉလွၼ်ႉၼႆႉ ဢၵျူဝ်းတႃႇၼ ဢၵျူဝ်းသီႇလ ဢၵျူဝ်းသမထ ဢၵျူဝ်းဝိပသ်သၼႃႇ လွၼ်ႉလွၼ်ႉ ၸင်ႇလႆႈမိူဝ်းၽႅဝ်လူင်။ ဢေႃႈ ၶဝ်ၸဝ်ႈၼႆႉ မီးၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈတႄႉယဝ်ႉ။ ဝႃႈႁဵတ်းၸိူင်ႉၼၼ် ၸိူင်ႉၼၼ်ၼၼ်ႉ ပေႃးလႆႈ ၸင်ႇပေႃးလႆႈလူႇလႆႈတၢၼ်း သင်ႇၶၢၼ်းၵႃႈၸိူင်ႉ ပေႃးလႆႈလူႇလႆႈတၢၼ်း မဵဝ်းၼႆႉမဵဝ်းၼႆႉ မၼ်းၼၼ်ႉ သွၼ်သၢၼ်တူၺ်းၼႆႉ ပေႃးလႆႈလူႇလႆႈတၢၼ်း မဵဝ်းၼႆႉမဵဝ်းၼႆႉ ၸိုင် ၵူႇၶမ်းလူင်တူၺ်းၼႆႉ လႆႈလူႇလႆႈတၢၼ်း မဵဝ်းၼႆႉမဵဝ်းၼႆႉ ၸိူင်ႉၼင်ႇၶဝ်ၸဝ်ႈႁွတ်ႈၽႅဝ်ၼၼ်ႉ တေႁွတ်ႈၽႅဝ် ၶဝ်ၵေႃႈလႆႈလူႇယဝ်ႉ ၵမ်းၼႆႉၵေႃႈ တေႁွတ်ႈၽႅဝ်ယဝ်ႉ ၼႆႉ ႁဵတ်းၼႆ ၵမ်းၼႆႉ ယိူင်းတူၺ်းတၢင်းဢၼ်လီ တၢင်းဢၼ်လီၵမ်းၼႆႉ ဢေႃႈ ဢၼ်ဝႃႈ ငရၢႆးတိရိတ်ႉသၢၼ်ႇ ဢၼ်ဝႃႈ ဢယႃႇပိတ်ႉသီႇပႃး မႆႈၸႂ်လူး ႁဵတ်းသင် ဢေႃႈ ၶဝ်ၼၼ်ႉ ပေႃးပိူၼ်ႈၵၢၼ်ပႃႇၼႃႇတိပႃႇတႃႇ တိၼႃႇၵႃႇမေႇသု မုသႃႇသီႇလႃႇ လွၼ်ႉလွၼ်ႉ ၵၢၼ်လီလႄႈ ပႃးပဵၼ်ၶဝ် ဢမ်ႇၸႂ်ႈၵၢၼ်ၸႃႉ လွၼ်ႉလွၼ်ႉၼၼ်ႉ ၽူႈသၵ်ႉၶၼ်ထိုင်မႃး မဵဝ်းၼႆႉ ဢေႃႈ ပေႃးၶဝ်ႁဵတ်းၵေႃႈ ပဵၼ်ၵႂႃႇၶၢမ်ႇၸိူင်ႉၶဝ်ၵေႃႈယဝ်ႉ၊ သမ်ႉတေလႆႈၵႂႃႇၶၢမ်ႇၸိူင်ႉၶဝ်ၵေႃႈယဝ်ႉ ပေႃးၶဝ်ႁဵတ်း ဢမ်ႇႁဵတ်းသေၼႆၼႆႉ ပေႃးယုင်ႈတၢၼ်ႇယူႇမႃး ၸူဝ်ႈပေႃးႁဵတ်းဝႆႉ ဢၵျူဝ်းၼႆႉ ဢၵျူဝ်းတေလႆႈမီးယဝ်ႉ။ ပေႃးၶဝ်ဢဝ်ပိူၼ်ႈတၢႆ လၢႆးၵေႃႈပဵၼ်မဵဝ်းၼၼ်ႉၵေႃႈ ၶဝ်လၵ်ႉၶူဝ်းၶွင်ပိူၼ်ႈ လၢႆးၵေႃႈပဵၼ်ငရၢႆးသီႇၽုင်ၼၼ်ႉ ၸႃႉလူင်းၵႂႃႇၼၼ်ႉၼင်ႇၵဝ်ႇယဝ်ႉ။ ပေႃးၶဝ်ႁဵတ်းတႃႇၼ တေလႆႈၵႂႃႇၶၢမ်ႇၸႃႉ လီၸိူင်ႉၽုင်ၽီၼၢင်းၽီၵေႃႈ ၸိူင်ႉၼင်ႇၵဝ်ႇ တေလႆႈၼိပ်ႉပၢၼ်ႇ။ ပေႃးၶဝ်ႁဵတ်းတြႃးၼႆ ဢၼ်လႆႈၵႂႃႇၶၢမ်ႇၸႃႉ ၸၢၼ်ႇၸႃႉ ဢၵျူဝ်းတြႃး ၸိူင်ႉၼင်ႇၶဝ်ၸဝ်ႈ ၸိူင်ႉၼင်ႇလႆႈၼင်ႇၵဝ်ႇယဝ်ႉ။ ဢၼ်ႁူႉၸၵ်းၸိူင်ႉၼႆၼႆႉ ၸွင်ႇတေဝႃႈ မီးၵူၺ်းမီးသတ်ႉထႃႇဝႃႈ။ ၵေႃႈလႆႈမႃးယမ်ႉတူၺ်းၸႂ်ၽႂ်ၸႂ်မၼ်းလူး။ ယူႇၸရိူဝ်ႇၸရႃႇ မီးယူႇၽလထမ်ႇမတႃႇၵူၺ်းလူး။ ၵမ်ႈၼမ်တႄႉ ပဵၼ်ၸိူင်ႉၼၼ်ၵူၺ်းၼႆႉ။ ပေႃႈမႄႈဢွၼ်ႁဵတ်းလႆႈႁဵတ်း၊ သြႃႇသမႃးဢွၼ်ႁဵတ်းလႆႈႁဵတ်း၊ ပိူၼ်ႈဢွၼ်ႁဵတ်းလႆႈႁဵတ်း၊ ႁဵတ်းၼႆၵူၺ်း။ ၸႂ်သတ်ႉထႃႇလီလီၼၼ်ႉ ဢၼ်ၼႆႉ ပေႃးၸႂ်သတ်ႉထႃႇလီယဝ်ႉ ပေႃးၼႆတႄႉ တႃမၼ်းၵေႃႈႁၼ်ပၢင်ႇ၊ တႃၺၢၼ်ႇမၼ်းႁၼ်ပၢင်ႇ၊ တႃၼႆႉၶႂ်ႈမွတ်ႇမွတ်ႇဢဝ်ၵေႃႈၼႃႇ။ ပေႃးမီးတႃၺၢၼ်ႇပေႃးၼႃႇ တႃၼႆႉၶႂ်ႈမွတ်ႇမွတ်ႇ တိုၼ်းမႄႈမၼ်းၼႆႉ တႃၼိူဝ်ႉၼႃႇ သီလိူတ်ႈမၼ်းၶွၵ်ႈၶႂ်ႈလီၼေႃႈ။ ၶွင်တႃၼႆႉၼႆလႄႈ ၶဝ်ပေႃးမီးတႃတႄႉ ပေႃးတေႃႇပီႈ တေႃႇပီႈ ပေႃးမီးတႃတႄႉ ၼႆ မူႇႁၼ်ထိုင်ဝႃႈ ဢေႃႈ ဢၵျူဝ်းၼႆႉလႄႈ ပေႃးမီးဢၵျူဝ်း တေလႆႈပဵၼ်လူင်၊ ပေႃးမီးဢၵျူဝ်း ဢၵျူဝ်းတေလႆႈပဵၼ်လူင်ၼႆႉ တေႃႇရႁၢၼ်းတႃႇၼေႃႈ ၸၵ်ႉၶုပရမထေႇ မႂ်းၵေႃႈ ပိူၼ်ႈမၼ်းလႆႈၶၢတ်ႈတႃပိူၼ်ႈမွတ်ႇၼႃႇ၊ တႃမၼ်းၸဝ်ႈႁၢင်ႈမွတ်ႇ ပဵၼ်ရႁၢၼ်းတႃႇ တႃမၼ်းမွတ်ႇ ၵဝ်လႆႈၵူၼ်းၼိုင်ႈဝႆႉ ၶိုၼ်းမွတ်ႇမွတ်ႇယဝ်ႉ တိုၼ်းမႄႈမႂ်းၼႆႉ ဝႃႈၼႆ ပၼ်ဝႆႉၸႂ်ၵေႃႉၸၢႆးၸၢႆး ဝႆႉၸႂ်ၵေႃႉၸၢႆးၸၢႆးႁေ တိုၼ်းမႄႈ ပေႃးတႃၸႃႉမွတ်ႇၵေႃႈ ဝႆႉၸိူင်ႉၼႆ။ ပေႃးယူႇလီယမ်ၸိူင်ႉၼႆ ပေႃးၼႆၸိုင်ဝႃႈ သတ်ႉထႃႇသမ်ႇပတိ သတ်ႉထႃႇတြႃးၼႆႉ ၸီႉသုင်တေႃး တေၽိတ်းၵူႈလီ တုင်လႃႇပေႃး ယႃႇၼႅင်ႇၶႄႇ ဢၼ်ၼႆႉၵေႃႈ လႆႈယၢပ်ႇၼင်ႇၵဝ်ႇယဝ်ႉ။ ၶၢမ်ႇၵႆႉတေမီးယူႇ ပႃႇလႃႇထုင်းသၢမ်ၸူၵ်ႈၼႆႉ ဢွၼ်ယူႇဢွၼ်တၢၼ်းမႃးႁေ ပေႃးထိုင်ၶိင်ႇမႃး ၶုၵ်းသေလႆႈၶႂ်ႈယူႇႁေ ပဵၼ်ၸိူင်ႉၼၼ်ၵူၺ်းယဝ်ႉ။ ၸဵမ်မိူဝ်ႈႁဝ်းပႆႇယူႇပႆႇတၢၼ်းၼၼ်ႉ ၸဵမ်တၢၼ်းၵထိၼ်ႇၸိူဝ်းၼႆႉၵေႃႈလႆႈ သင်ပေႃးၼႆၸိုင် ယႃႇပေမိူဝ်းဝႃႈ ၸၢမ်ႇၺၢၼ်ႇမုၼ်ၸဝ်ႈ ၼႆႉလႄႈ ပၼ်သတိတီႈတၵႃႇပေႃႈမႄႈၶဝ်ၼႃႇ။ ယႃႇပေမိူဝ်းဝႃႈ ၸၢမ်ႇၺၢၼ်ႇတီႈမုၼ်ၸဝ်ႈ၊ မုၼ်ၸဝ်ႈဢမ်ႇၸႂ်ႈယၢင်ႇလႆႈႁဵၼ်းယူႇ။ ပေႃးၶၢမ်ႇတၢၼ်းၵထိၼ်ႇၼႆႉ ႁႂ်ႈမၼ်းမိူၼ်ၸိူင်ႉတူၵ်းမႃးၼိူဝ်ၽႃႉၵွင်းၵၢင်ႇ တၢင်ႁၢဝ်ၶၢဝ်ဝႆႉသုတ်းလုတ်ႇ ၶဝ်ပဵၼ်ၸိူင်ႉၼၼ်ၼေႃႈ။ ပၢင်လၢႆၵျွင်းၼႆႉ သူပၢင်သီႇၵျွင်းၼႆႉ ႁႃႈၵျွင်းၼႆႉ ၵဝ်ႈၵျွင်း 10 ၵျွင်း မုၼ်ၸဝ်ႈၼႆႉ သီႇမၢၼ်ႇသင် ယူႇသင်ႇၵၢၼ်းမဵဝ်းၼၼ်ႉ ယူႇသင်ႇၵၢၼ်းမဵဝ်းၼႆႉ ၸဵမ်မုၼ်ၸဝ်ႈလႆႈႁူႉသင် ၶႃႈလႆႈၵႂႃႇယူႇသင်ႇၵၢၼ်း ပေႃးႁဝ်းသင်ႇၵၢၼ်းၵႃႈထိုင် ၶႃႈလႆႈတၢင်းၶႃႈလႆႈပေႃး ဢၼ်ၼၼ်ႉၵေႃႈ ဢၼ်ၼၼ်ႉၵေႃႈ ယူႇသင်ၵေႃႈယဝ်ႉဢႃႈ။ ၼႆ မုၼ်ၸဝ်ႈၶဝ်ၼႆႉ လႆႈသီႇမၢၼ်ႇၽိုၼ်ပွင် လႆႈပၼ်ဢၵျၢင်ႉမႄႈၺၢၼ်ႇသင် ၼႆလႄႈ တႃႇယိင်းၸၢႆးၶဝ် ထၢမ်ၵေႃႈ တေထၢမ်ဢႃႈ သူၼၼ်ႉထၢမ်ၵၼ်ၼႆ ၸိူင်ႉၼၼ်ယဝ်ႉ။ ၼၼ်ႉ ၼႆႉၵေႃႈ လႆႈႁူႉၼႆၼေႃႈ။ ငၢႆႈငၢႆႈ သင်ႇၵၢၼ်းၵထိၼ်ႇၼႆႉ ၶိုဝ်းသတ်ႉထႃႇသမ်ႇပတိၼႃႇ ပေႃးၽၢၵ်ႇၵႂႃႇတီႈၸိူင်ႉၼၼ် ဢဝ်ၼၢၼ်းယဝ်ႉၵႂႃႇ။ ယဝ်ႉၵေႃႈ ၼႆႉ ပေႃးပိစိတႃႇၽဝ တုလၽေႃး လွင်ႈလႆႈပဵၼ်သၢင်ႇပဵၼ်သၢင်းၼႆႉၵေႃႈ လႆႈယၢပ်ႇပဵၼ်ယၢပ်ႇၵၼ်ဝႃႈ ႁဵတ်းႁိုဝ်လႆႈယၢပ်ႇပဵၼ်ယၢပ်ႇၼႆ။ ၼၢၼ်းၼွၼ်းလိူင်ၸႃႉ မိူင်းတဵင်းတူၼ်ႈၼႆႉ ၶဝ်ပဵၼ်ၸၢင်ႈၼမ်ၸႃႉ သၢင်ႇဝႃႈပဵၼ်ၼင်ႇၵဝ်ၵေႃႈ လႆႈပဵၼ်ယူႇလႄႈ သၢင်ႇဝႃႈၼႆ။ ၽြႃးပဵၼ်တၢင်းႁၼ် ၽြႃးပဵၼ်တၢင်းႁၼ် ၵူၼ်းႁဝ်းၼႆႉ မၼ်းဢမ်ႇလဵဝ်ၵၼ်။ ၽြႃးပဵၼ်ၸဝ်ႈဝႃႈ ၵပႃႉၵပႃႉဝႃႈ ၵမ်ႇၽႃႇ ၸတၵမ်ႇၽႃႇ မိုၼ်ႇၵမ်ႇၽႃႇ သႅၼ်ၵမ်ႇၽႃႇၼၼ်ႉၼႆႉ ဢသၢၵ်ႈတၢၼ်းၵူၼ်း ပၢၵ်ႇလူင်းတႂ်ႈၽြႃးဢမ်ႇပေႃး၊ ဢသၢၵ်ႈတၢၼ်းၵူၼ်း သႅၼ်ၶိုၼ်ႈၼိူဝ်ၽြႃးဢမ်ႇပေႃး၊ ဢဝ်သႅၼ်ၶိုၼ်ႈၼိူဝ်ၼႆႉ ဢလူဝ်းလူဝ်း ၵမ်ႇၽႃႇလူင်ၵမ်ႇၽႃႇ ဝႃႈၸိူင်ႉႁိုဝ်ၼႆ 200,000 200,000 300,000 400,000 500,000 600,000 700,000 800,000 900,000 1000,000 ပေႃး 1,000,000 မၼ်းပဵၼ်လၢၼ်ႉ၊ 1 လၢၼ်ႉ 2 လၢၼ်ႉ 3 လၢၼ်ႉ တေႃႇထိုင် 10 လၢၼ်ႉ ပဵၼ်ၵုၵ်ႉတီႈ ၼိုင်ႈဢဝ် သမ်ႉ 10 လၢၼ်ႉၼၼ်ႉ ဢၢၼ်ႇၶိုၼ်ႈမႃး တေႃႇထိုင် ၼိုင်ႈၵုၵ်ႉတီႈ သွင်ၵုၵ်ႉတီႈ သၢမ်ၵုၵ်ႉတီႈ ထိုင် 10 ၵုၵ်ႉတီႈ။ ပေႃး 10 ၵုၵ်ႉတီႈ ဢၢၼ်ႇၶိုၼ်ႈ မိူဝ်ႈလႂ် ဢသင်ႇၶီႇယေႃး ဢမ်ႇပွႆႇပေႃး ၽြႃးၼႆႉၵေႃႈ ဢမ်ႇတွၼ်ႈယိၼ်းၶဝ်ႈႁူပေႃး၊ တြႃးၼႆႉၵေႃႈ ဢမ်ႇတွၼ်ႈယိၼ်းၶဝ်ႈႁူပေႃး၊ သင်ႇၶႃႇၼႆႉၵေႃႈ ဢမ်ႇတွၼ်ႈယိၼ်းၶဝ်ႈႁူပေႃး၊ ရႁၢၼ်းၼၼ်ႉၵေႃႈ ဢမ်ႇတွၼ်ႈမီးပေႃး၊ ဢမ်ႇတွၼ်ႈမီးႁူပေႃးၵေႃႈ ဢၼ်ၼႆႉ ဢသၢၵ်ႈတၢၼ်းၵူၼ်းၼႆႉ ပၢၵ်ႇလူင်းတႂ်ႈယဝ်ႉ။ သႃႇသၼႃႇၽြႃးၼႆႉ လႆႈမႃး 2522 ပီၼႆႉ 100 ပီ မၼ်းယွမ်းပီၼႆႉ ငိုၼ်းၸွႆႉယွမ်းၵႂႃႇ သိပ်းၼႆႉ ၶိုၼ်းၸဵတ်းၶၼ်ႁႃႈၵျၢပ်ႈဝႆႉ ဢုပမႃႇ။ ဢသၢၵ်ႈတၢင်းၵူၼ်း မီး 75 ဝႃႈၼႆဝႃႈ။ တေႃႈလဵဝ်ၼႆႉ ၽြႃးဢမ်ႇပေႃး ၵူၺ်းၼႃႇ သႃႇသၼႃႇၽြႃးပဵၼ်ၸဝ်ႈလႄႈ ဝႆႉပၼ်သႃႇသၼႃႇ 5000 ၼႆႉ တင်းၶိုၼ်းပၼ်ႇမႃး ပၼ်ႇမႃးၼႆႉ ဢၼိတၼ်ႇတမႁပ်ႉၽြႃး ဢၼႃႇတိၵမတေႇသၼႃႇ ၽြႃးပဵၼ်ၸဝ်ႈ မီးဝႆႉလႄႈ ႁဝ်းၶိုတ်းဝႆႉ ႁဝ်းၶိုတ်းဢဝ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵူၺ်း။ ဢၼ်ဝႃႈၽြႃးပေႃႇမႃးထႅင်ႈမႂ်ႇမႂ်ႇ ဢၼ်ဝႃႈမၼ်းဢမ်ႇပေႃႇလႆႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ တေႃႇထိုင်ဢသၢၵ်ႈ 5 ပီ ပဵၼ်ၵူၼ်းထဝ်ႈၵူၼ်းဢူဝ်ႇပုၼ်ႉၼေႃႈ၊ ဢသၢၵ်ႈတၢင်းၵူၼ်း 10 ပီပုၼ်ႉၼေႃႈ ယွမ်းလူင်းဢၵျူဝ်းၸိူဝ်း ဢၼ်ႁုၵ်ႉႁၢႆႉၵွႆး ဢၵျူဝ်းၸိူဝ်းၵႄႇၼႃႇ တေၶိုၵ်ႉၶမ်ႈမႃး တေပိူၼ်ႈၼႆႉ ၸွင်ႇဢၼ်လူဝ်ႇၶၢႆႉၶုင်မၼ်းၼႆၼၼ်ႉၼေႃႈ။ ဢၼ်တၵႃႇတၵႃႇမႃး ၵူၼ်းၸၢႆးႁဝ်းၶဝ် မၼ်းၸဝ်ႈဝႃႈမႃးၸႂ်ႈ ပေႃးတေလူႇတေတၢၼ်းၼႆႉ တေၶႂ်ႈပဵၼ်ၽီ တေၶႂ်ႈပဵၼ်သၢင် ဢၼ်ဝႃႈၼၼ်ႉ ပေႃးၼႆ ပေႃးႁဝ်းၶႂ်ႈပဵၼ်ၽီ ၶႂ်ႈပဵၼ်သၢင် ပဵၼ်ဝုတ်ႉတႃႇၼိသိတတႃႇၼၼႆႉ လႆႈလူႇၵၼ်မိူၼ်ႁဝ်း ယွၼ်းဢဝ်ဝုတ်ႉႁႂ်ႈၶဝ်ပဵၼ် ႁႂ်ႈၶဝ်ၸဵဝ်းလႆႈ ႁႂ်ႈၶဝ်ပဵၼ် မဵဝ်းဢၼ်ထဝ်ႈ မဵဝ်းဢၼ်ပဵၼ် မဵဝ်းဢၼ်တၢႆၼၼ်ႉ မိူၼ်ၸိူင်ႉႁဝ်းယွၼ်းၸိူင်ႉၼၼ်ယဝ်ႉ။ ပေႃးႁဝ်းၶႂ်ႈလႆႈၼိပ်ႉပၢၼ်ႇ ၼိပ်ႉပၢၼ်ႇၼႃႇ တီႈၸဝ်ႈၸဝ်ႈၶႂ်ႈလႆႈၼိပ်ႉပၢၼ်ႇတီႈလဵဝ်ၼႆႉ ႁႂ်ႈၶဝ်ပူၼ်ႉတၢင်းပဵၼ် တၢင်းထဝ်ႈ တၢင်းတၢႆ ၵမ်းမိူၼ်ၼင်ႇႁဝ်းဝႃႈယဝ်ႉ။ ပဵၼ်ၸိူင်ႉၼၼ်ဝႃႈ ၼိဝုတ်ႉတႃႇၼိသိတတႃႇၼ ဝႃႈၼေႃႈ။ ၵမ်းၼႆႉ ရႁၢၼ်း ရႁၢၼ်းၼၼ်ႉဝႃႈၼႆႉ ပဵၼ်ဢဝ်ၼႂ်းလထၢတ်ႈၽြႃးပဵၼ်ၸဝ်ႈပေႃႇဝႆႉ ၵမ်ႇၽႃႇ ၵမ်ႇၽႃႇ မိုၼ်ႇၵမ်ႇၽႃႇ သႅၼ်ၵမ်ႇၽႃႇ ၵမ်ႇၽႃႇ ၵမ်ႇၽႃႇၼႆႉ မၼ်းၼမ်ဢႃႈ ၼမ်ဢႃႈ။ ၽြႃးဢမ်ႇပေႃႇ ရႁၢၼ်းဝႃႈ ဢမ်ႇမီးသႃႇသၼႃႇၽြႃးၸဝ်ႈ ဢမ်ႇမီးၼႆႉ ဢမ်ႇပဵၼ်လႆႈ ရႁၢၼ်း ရႁၢၼ်းဝႃႈၼေႃႈ။ ယဝ်ႉၵမ်းၼႆႉ မႃးၺႃးသႃႇသၼႃႇၽြႃးပဵၼ်ၸဝ်ႈ ပဵၼ်တီႈၵေႃႉႁႃႉၼႆ ႁႃယၢပ်ႇၸႃႉၵဝ် လႆႈယၢပ်ႇပဵၼ်ယၢပ်ႇၵဝ်ယဝ်ႉ။ ရႁၢၼ်း ရႁၢၼ်းဝႃႈၼႆႉ ရႁၢၼ်း ပဵၼ်ၸဝ်ႈမၵ်ႉၸဝ်ႈၽူဝ်ႇ ၵႂႃႇၸူးမၵ်ႉၽူဝ်ႇဝႃႈ ၽြႃးပဵၼ်ၸဝ်ႈႁဝ်း မိူဝ်ႈဢွၵ်ႇတေႃးထၢၵ်ႈ မိူဝ်ႈတေဢွၵ်ႇတေႃးထၢၵ်ႈလႄႈ ၵႂႃႇႁၼ် မၼိတ်ႉလေးပႃးၼႃႇ ႁၼ်မၼိတ်ႉလေးပႃး ပေႃးၼႆ ဢီႈသင်လႃႇၼၼ်ႉ မိူဝ်ႈဝႃႈ ယထႃးမူးၼႆႉ ၸဝ်ႈရႁၢၼ်းၼႆႉၶႃႈၼႆႉ ပေႃးရႁၢၼ်း ဢေႃး ဢရႁမ်ႇ ၶဝ်ၸဝ်ႈၼႆႉ ၵႂႃႇႁႃၸူးတီႈ ၶဝ်ၸဝ်ႈၵႂႃႇၸူးတီႈ ဢၼ်ပူၼ်ႉတၢင်းတၢႆဝႃႈ ဝႃႈၼႆ မၼ်းၸဝ်ႈ ၽြႃးလွင်ႈဢဝ်ႁူႉတူဝ်ၵမ်းလဵဝ်ဢႃႈ ပေႃးႁူႉတူဝ် ႁဝ်းတေၸွမ်းဢဝ်မဵဝ်းၼႆႉ ႁဝ်းႁႃတႄႉႁေ ဝႃႈၼႆ ၵမ်းၼႆႉ မၼ်းၸဝ်ႈၵေႃႈဝႃႈ ၵမ်းၼႆႉ ၶႂ်ႈၶဝ်ႈသူၼ်ႁူႉယဵၼ်ၼႃႇ ၶဝ်ႈသူၼ်ႁူႉယဵၼ်ၵႂႃႇ ၵမ်းၼႆႉ ၶိုၼ်းၶဝ်ႈဝဵင်းမႃး ပေႃးၸိုင်ၶိုၼ်း လိူၼ် 8 မူၼ်း ဝၼ်းတၢင်းလႃႇၼႆႉ ပေႃးၼႆ ၶိုၼ်းဝၼ်းတၢင်းလႃႇ ၸိူင်ႉၼႆၵေႃႈလႄႈ ပေႃးလိူၼ် 8 မူၼ်း ၸိုင်ၶိုၼ်းမႃး မၼ်းၸဝ်ႈၶီႇမႃႉ ဢဝ်ၶဵဝ်ပၢႆႈၶဝ်ႈၶဵၼ်ၼႆႉၼႃႇ။ ရႁၢၼ်း ရႁၢၼ်းမႃး ရႁၢၼ်း ရႁၢၼ်းမႃး ၸိုဝ်ႈၼႆႉၵေႃႈဢမ်ႇၸႂ်ႈ။ ၸိူင်ႉၼႆ ပေႃးႁဝ်းပဵၼ်ရႁၢၼ်းယဝ်ႉ ပေႃးၼႆၸိုင် သမ်ႉႁူႉၵၢၼ်ရႁၢၼ်းၼႆႉၵေႃႈ ပႆႇပေႃးၶီႈၶေႃႈၼေႃႈ။ ဢၼ်ၶီႈၶေႃႈၼႆႉဝႃႈၼႃႇ ရႁၢၼ်းၼႆႉ ပဵၼ်လႆႈႁဵတ်းသင် ၵၼ်ႇတထုရ ဝိပသ်သၼႃႇထုရ သွင်ပႃး တီႈၵႃႈၶိုၼ်ႈၸႃႉၶိုၼ်ႈၵွင်ယဝ်ႉ ၸိူင်ႉၼႆယဝ်ႉ ၸိူင်ႉၼႆယဝ်ႉ။ ၵၼ်ႇတထုရ ဝိပသ်သၼႃႇထုရ ၸိူင်ႉၸဝ်ႈ သုၼ်ႇတူဝ်မိူင်းၵဵင်းတုင် တင်းသဵင်ႈၼႆႉ ဝတ်ႉၼႆႉ ဢမ်ႇႁဵတ်းၵၼ်ႇတထုရ ဢမ်ႇႁဵတ်းဝိပသ်သၼႃႇထုရၼႆႉ မီးႁဵတ်းပႃးယဝ်ႉ။ ႁဵတ်းၼႂ်းၵႂၢမ်းၶႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉတႄႉ တိုၵ်ႉပဵၼ်ပုၵ်ႉၵူဝ်ႇ ႁဵတ်းၵၼ်ႇတထုရ ဝိပသ်သၼႃႇထုရယူႇၼႆတႄႉ ဢဝ် ပုၵ်ႉၵူဝ်ႇထဝ်ႈ ပုၵ်ႉၵူဝ်ႇမျၢတ်ႈ ရႁၢၼ်းၼႆႉၵေႃႈ လႆႈယၢပ်ႇ ပဵၼ်ယၢပ်ႇ ႁႃယၢပ်ႇ ၼႆႉၵေႃႈယဝ်ႉၼႃႇ။ ပေႃးပိစိတၽေႃး တုလၽေႃး ယၢင်ႇၼႆၵေႃႈ မၼ်းၵိုတ်းသင် တထမတဝၼမတိ တုလၽင်ႇဝႃႈ ႁဝ်းလႆႈယိၼ်းတြႃးၽြႃးပဵၼ်ၸဝ်ႈၵေႃႈ ယၢပ်ႇၼႃႇဝႃႈၼေႃႈ။ မၼ်းယၢပ်ႇၼႃႇ ႁူၼူၵ်ႇၶႂ်ႈလႆႈ ယိၼ်းႁၢင်ႈၸႂ်ၵူၺ်း။ မၼ်းမီးတႃႇသေႇ တြႃးၽြႃးပဵၼ်ၸဝ်ႈၼႆႉ ပေႃးဝႃႈ သႃႇသၼႃႇမီးယဝ်ႉ ၸိူင်ႉဝႃႈမႃးမိူဝ်ႈၵႆႈၼၼ်ႉ မီးယဝ်ႉ မီးၶေႃႈၼိုင်ႈ ဢၼိၵ်ႉၸ တုၵ်ႉၶၼႆႉ လႆႈယိၼ်းဝႃႈဝႆႉ ဢၼတ်ႉတၼႆႉ ၶေႃႈၵေႃႈမီးယဝ်ႉ။ သမ်ႉဝႃႈမီးၶေႃႈၼေႃႈ ႁၢမ်ႈႁၼ်ယဝ်ႉ ဢၼတ်ႉတတြႃး။ တေႃႇသႃႇသၼႃႇၽြႃးၸဝ်ႈ မီးယူႇမွၵ်ႈၼႆႉ ၵူၼ်းႁူႉၸၵ်းဢၼတ်ႉတတြႃးၼႆႉ ထၢင်ႇတႄႉ တြႃးၼႃႇ ပရိသတ်ႈတင်းသဵင်ႈ တေႃႈလဵဝ်တႄႉ ပေႃးမႃးၽႅဝ်ဝႃႈၼႆ ၵေႃႈႁူႉၸၵ်းဢၼတ်ႉတတြႃးၼႆႉ ပေႃးသၢမ်ပုၼ်ႈပုၼ်ႈၵေႃႈ မီးၶႂ်ႈထၢင်ႇၸိူင်ႉၼႆဢႃႈၼႃႇ။ မုၼ်ၸဝ်ႈမိူင်းၼွင် မၢတ်ႈၶဝ်မႄႈၵျႃႉယူႇၼႆ သြႃႇ ပုၼ်ႈၼႃႈထုၵ်ႇတြႃး ဝိပသ်သၼႃႇ လုၵ်ႉၵႂႃႇ ႁၢင်ႈႁၼ်ဢၼတ်ႉတတြႃးၼႆႉ ႁၢင်ႈထိုင်ဢၼတ်ႉတတြႃး လီငၢမ်းငၢမ်းၼႆႉ ႁဝ်းထၢင်ႇ သၢမ်ပုၼ်ႈပုၼ်ႈၵေႃႈမီးဢႃႈ ထၢင်ႇၵႃႈၼႆႉမီးယဝ်ႉ။ ဢၼတ်ႉတတြႃးၼႆႉ ဢၼတ်ႉတၼႆႉ တင်းဢဝိၸ်ႉၸႃႇၼႆႉ မိူၼ်ၵၼ်ဝႆႉ မိူၼ်ၵၼ်ဝႆႉ။ ပိူဝ်ႈၼႆ ၼႂ်းၼွၵ်ႈသႃႇသၼႃႇ ဢၼိၵ်ႉၸၵေႃႈမီးယူႇ တုၵ်ႉၶၵေႃႈမီးယူႇ ဢၼတ်ႉတတြႃးၼႆႉ ဢမ်ႇႁၼ်လႆႈ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ႁႃယၢပ်ႇတႄႉတႄႉဝႃႈ။ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ သူင်ႇမႃး ဢေႃးဝႃႇတ ၸိူင်ႉၼၼ် ၸိူင်ႉၼၼ်ဝႃႈ ၸိူင်ႉၼႆၼႆၸိုင် ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈ မီးယဝ်ႉ ပေႃးၼႆၸိုင် ငဝ်ႈႁၢၵ်ႈမၼ်းမီး ပရိယတ်ႉတိသႃႇသၼႃႇ၊ ပေႃးပရိယတ်ႉတိသႃႇသၼႃႇမီးယဝ်ႉ ပတိပတ်ႉမီးယဝ်ႉ၊ ပေႃးပတိပတ်ႉမီး ပေႃးၼႆ လွင်ႈၵျၢင်ႉတၢင်းၵၢၼ် ၸိူင်ႉၼၼ်ၵေႃႈ ၵႂႃႇမႃးယိင်းၸၢႆး ပေႃႈမႄႈႁဝ်းၶဝ် တင်းမူတ်းတင်းသဵင်ႈ ယူႇတၢင်းဝၼ်းမိူဝ်ႈၼႆႉ မီးယဝ်ႉ ႁၢႆမူတ်းပႆယဝ်ႉၼႆ။ ပိူဝ်ႈၼႆ တုလၽႁႃႈပႃး ဢၼ်လႆႈယၢပ်ႇပဵၼ်ယၢပ်ႇလူင်သေၼႆႉ တၵႃႇတၵႃႇမႃးယိင်းၸၢႆးၶဝ် ၵၢပ်ႈမီးမုၼ်ဝႃႈ ၵၢင်ႇၶၢပ်ႈမုၼ်ႁႅင်းလႄႈ ၶဝ်သြႃႇတၵႃႇလႄႈ မႃးၺႃးသႃႇသၼႃႇၽြႃးပဵၼ်ၸဝ်ႈ။ ၽွင်းႁဝ်းၺႃးၼႆႉ သႃႇသၼႃႇၽြႃးၼႆႉ လႆႈပႆႇပွႆႇၼေႃႈ ၵိုတ်း 2400 လီဝႃႈၼၼ် တၵ်းၵိုတ်းၵွၼ်ႇ။ ၵူၺ်းၼႃႇ ဢသၢၵ်ႈႁဝ်းတႄႉ ၵမ်းႁိုဝ်သူၼိုင်ႈ မိူဝ်ႈၽုၵ်ႈႁိုဝ် ပီၼႃႈပီလိုၼ်းၼႆႉ ပေႃးလႆႈပွႆႇယဝ်ႉဢႃႈ။ ပေႃးပွႆႇယဝ်ႉ သင်ႇထိုင်ဝႃႈ သမ်ႉမႃးၵရေႃးပႅတ်ႈၼႆ တူၵ်းပႅတ်ႈတႂ်ႈလၢင်ႈ ဢဝ်ၶိုၼ်းဢမ်ႇၸၢင်ႈ။ ပေႃးဢဝ်ၶိုၼ်းဢမ်ႇၸၢင်ႈၵႂႃႇ ထႅဝ်တီႈဢယႃႇပိတ်ႉသိပ်းပႃးမႃးၼႆႉ တေမၼ်းလႆႈထွမ်ႇဢဝ်တြႃးၽြႃးပဵၼ်ၸဝ်ႈ ဢမ်ႇလီဢဝ်။ ပဵၼ်ၵူၼ်းလူႉယၢမ်းၶႃႈတေႃႈလဵဝ် ဢၼ်လႆႈထွမ်ႇတြႃးၽြႃးပဵၼ်ၸဝ်ႈ သမ်ႉၼမ်ၵႃႈႁိုဝ် ဢၼ်ဝႃႈၼၼ်ႉ။ ၼႆႉ ဢဝ်ၺၢၼ်ႇပိၺ်ႇၺႃႇ ၸိူဝ်းၸႂ်ဢဝ်ၵၢမ်ႇတူဝ်ၼႂ်း သိင်ႇတိူင်းမိူင်းၵဵင်းတုင်ၼႆႉ တူၺ်းလႃႈ။ သိင်ႇတိူင်းမိူင်းၵဵင်းတုင်ၼႆႉ တူၺ်းလႃႈ ၵၢမ်ႇၽွင်ႈ ၸိုဝ်ႈပၢၼ်ၵူႈမဵဝ်းၼေႃႈ။ ၵူၺ်းၼႃႇ မၼ်းလႆႈထွမ်ႇၸႂ်ပွၵ်ႈၼေႃႈ။ ပၢၼ်ၵူႈမၼ်းၶႅပ်းဝႆႉဝႆႉ မၢၼ်ႈမၼ်းလႆႈၵေႃႈလႆႈဝႆႉ။ ၸိုဝ်ႈပၢၼ်ၵူႈမဵဝ်းၶဝ် ၵူၺ်းၼႃႇ မၼ်းလႆႈထွမ်ႇတြႃးၽြႃးပဵၼ်ၸဝ်ႈပွၵ်ႈၼႆႉ ႁႃယၢပ်ႇပဵၼ်ယၢပ်ႇတႄႉတႄႉ လႆႈထွမ်ႇတြႃးၽြႃးပဵၼ်ၸဝ်ႈဝႃႈ ယၢပ်ႇတႄႉတႄႉၼႆႉ ၸင်ႇလႆႈၵႃႈ ၵမ်းၼႆႉ တၵႃႇတၵႃႇမႃး ယိင်းၸၢႆးႁဝ်းၶဝ် ဢၼ်ၼႆႉ မႃးႁဵတ်းမႃးသၢင်ႈမႃးပွင်ၸိူဝ်းၼႆႉ ဢၼ်ႁဵတ်းယၢပ်ႇလူင် ဢၼ်ႁဵတ်းယၢပ်ႇလူင် ဢၼ်လူႇယၢပ်ႇလူင် ဢၼ်လႆႈထွမ်ႇယၢပ်ႇလူင် သမ်ႉလႆႈထွမ်ႇယဝ်ႉ၊ ဢၼ်လႆႈလူႇယၢပ်ႇလူင် သမ်ႉလႆႈလူႇယဝ်ႉ။ ၸိူင်ႉၶမ်းလူင်ၼႆႉၵေႃႈလႄႈသင် ၼင်ႇၵၢၼ်ၵထိၼ်ႇၸိူဝ်းၼႆႉလႄႈသင် ဢၸႃႉမီးၵႂႃႇ ၸိူင်ႉဝိႁၢၼ်ႇပၢၼ်ႇၵျွင်း တၵႃႇၶဝ် ဢၼ်မုၼ်မၼ်းၼႆႉလႄႈလူႇ ၵူႈတိုၵ်းၵူႈတႃႇ တိုၵ်းမႁႃႇပေႃးထိပုၼ်ႉလႄႈသင် ၵႃႈလႃႈသိမ်ႇဝႃႈ ဝတ်ႉၽႂ်ဝတ်ႉမၼ်းၼၼ်ႉလႄႈသင် ဢၢၼ်ႇမိုၼ်ႇဢၢၼ်ႇသႅၼ်သေလႄႈလူႇ တိုၵ်းမႁႃႇပေႃး တိုၵ်းၵမ်ႇမထၢၼ်းၵၼ်ၼႆႉလႄႈသင်ၼႆႉ ဢၢၼ်ႇမိုၼ်ႇမၼ်းသေလႄႈလူႇ ႁင်းၽႂ်ႁင်းမၼ်းၼၼ်ႉ ၵူၺ်းၼႃႇ ႁဝ်းလူဝ်ႇမေႃၵူၺ်းၼႆႉ ဢၼ်လႆႈယၢပ်ႇလူင် ဢၼ်လူႇယၢပ်ႇလူင်ၼၼ်ႉၼႆႉၵေႃႈ ႁဝ်းသမ်ႉလႆႈလူႇယဝ်ႉ။ ပေႃးႁဝ်းလႆႈလူႇယဝ်ႉ ပေႃးၼႆၸိုင် ဢႃႇၼိသင်ႇသ ဢၼ်လႆႈယၢပ်ႇၼႆႉ ႁဝ်းသမ်ႉႁဵတ်းလႆႈၼၼ်ႉ ဢႃႇၼိသင်ႇသ ဢၵျူဝ်းမၼ်းယႂ်ႇၼႃႇၼႆႉ ၽြႃးပဵၼ်ၸဝ်ႈႁေႃး ၽြႃးပဵၼ်ၸဝ်ႈႁေႃး ႁေႃးတေႃႇမူႇဝႆႉပၼ်။ မိူဝ်ႈလၵ်းၽၢတ်ႇတေႃႇၽြႃးပဵၼ်ၸဝ်ႈ တီႈမိူင်းဝေႇသႃႇလီႇၼၼ်ႉ မီးဢုၵ်ႉၵႃႇဢမၢတ်ႈ ၼွင်ႉၵေႃႉၼႃႇ၊ ဢုၵ်ႉၵႃႇဢမၢတ်ႈ ၼွင်ႉ ဢုၵ်ႉၵႃႇတၵျွႆႇဢႃႈ၊ ဢုၵ်ႉၵႃႇတၵျွႆႇ ပဵၼ်ၵူၼ်းလီလူင်ဢႃႈ၊ ၵူၼ်းလီလူင်ဢႃႈ၊ မၢၵ်ႈမီးလီပဵၼ် တီႈဝႃႈပျေႉၸုမ်ႇလီၼႃႇ။ ယဝ်ႉ မၼ်းလႆႈယိၼ်းၽြႃးပဵၼ်ၸဝ်ႈႁေႃးဝႆႉ ဢၼ်ပေႃးႁဝ်းၵဵပ်းၸႂ် ၼႅတ်ႈၽၵ်း ၼႅတ်ႈၽၵ်းၸႂ် ႁဝ်းသမ်ႉဢဝ်ဢၼ်ၼႅတ်ႈၽၵ်းၸႂ်ၼၼ်ႉၼႆႉ လူႇတၢၼ်း၊ ဢဝ်ႁဝ်းၼႅတ်ႈၼူဝ်းႁူမ်ၸွမ်း ဢဝ်လူႇဢဝ်တၢၼ်း၊ ဢၼ်လႆႈယၢပ်ႇပဵၼ်ယၢပ်ႇလူင်ၼၼ်ႉ ႁဝ်းသမ်ႉလႆႈလူႇလႆႈတၢၼ်း၊ ဢၵျူဝ်းမၼ်းတေလႆႈၶၢမ်ႇတႃးၸၢမ်ႇတႃးယႂ်ႇၼမ်ၼႃႇ ၸႃႉၵႂႃႇၸိူဝ်းၼၼ်ႉ။ ဢၼ်ႁဝ်းၼႅတ်ႈၽၵ်းၸႂ်ႁဝ်းလႄႈ ႁဝ်းဢဝ်လူႇတၢၼ်းၼၼ်ႉ ဢၼ်ၼႅတ်ႈၽၵ်းၸႂ်ႁဝ်းၼၼ်ႉ ႁဝ်းတေလႆႈ မၼ်းယိၼ်းၸိူင်ႉၼၼ်ယဝ်ႉၼႆ ဢုၵ်ႉၵႃႇတေႇၵျွႆႇၼၼ်ႉၼႃႇ ဢၼ်လႆႈလူႇလႆႈတၢၼ်းမႃးၼၼ်ႉ ၽြႃးယဝ်ႉဢၢမ်းဢေႃးထေႃးပၼႃႇတီႈမၼ်းၼႆႉ ဢၢမ်းဢေႃးထေႃးပၼႃႇတီႈမၼ်း တီႈမိူင်းဝေႇသႃႇလီႇၼၼ်ႉ ယႃႇႁၢၼ်ၶဝ် တီႈမိူင်းဝေႇသႃႇလီႇၼၼ်ႉ မီးဢုၵ်ႉၵႃႇတေႇၵျွႆႇ ဢုၵ်ႉၵႃႇတေႇၵျွႆႇၼၼ်ႉ မၼ်းၵိၼ်ပႅတ်ႇ ၵိၼ်တႃႇပႅတ်ႇတူၼ် ၸေႉၸုင်ႇတူၼ် ၶႅၼ်းမီးၶီႈဢေႃးပႅတ်ႇတူၼ် မီးဝႃႈၼႆ ၶီႈဢေႃးပႅတ်ႇတူၼ် ၸိူင်ႉႁူႉယႃႇႁၢၼ်ပၢင်ႇ ၽႅဝ်ၵႂႃႇတီႈဢထမ်ႇ တီႈမၼ်းဢုၵ်ႉၵႃႇတေႇၵျွႆႇၼၼ်ႉၼႃႇ။ ပေႃးၽႅဝ်ၵႂႃႇတီႈဢထမ်ႇ ဢုၵ်ႉၵႃႇတေႇၵျွႆႇၼၼ်ႉ ပေႃးၼႆ တၵႃႇလူင်ဢိူၺ်း တၵႃႇလူင်သၵျွႆႇဢိူၺ်း ၵူၼ်းလီလူင်ဢိူၺ်း သထေးလူင်ဢိူၺ်း ၽြႃးပဵၼ်ၸဝ်ႈဝႃႈ တၵႃႇလူင်ႁဝ်း မီးလွင်ႈဢၢမ်းဢေႃး ၶီႈဢေႃးၵုင်ႇပႅတ်ႇတူၼ် ဝႃႈၼႆ ပဵၼ်သင်ၵွႆးၵွႆး လၢတ်ႈၼႄႁဝ်း ယႃႇႁၢၼ်ၽွင်ႈလူးၼႆ။ ဢေႃႈ ၸဝ်ႈႁဝ်းၶႃႈ ပုတ်ႉထၽြႃးပဵၼ်ၼႆႉ ယိူင်းသၢမ်ၼႆႉ ႁဵတ်းဝႃႈ ၶႃႈတၵႃႇမီးၵုင်ႇပႅတ်ႇတူၼ် ဢမ်ႇႁူႉတီႈၶႃႈ။ ဢၼ်ၶႃႈတၵႃႇတႄႉ ဢမ်ႇႁူႉတီႈၶႃႈ။ ၵူၺ်းၵႃႈ ဢၼ်ၶႃႈတၵႃႇၼႆႉ ၸိူင်ႉၼၼ်ၵႂႃႇ ၸိူင်ႉၼၼ်ၼၼ်ႉၼႆၵေႃႈ ၶႃႈတၵႃႇ ၸႂ်ပူၼ်ႉၸူင်ႇၽူၼ်ၽိုၼ်း ၸႂ်ပိူင်ႈဢိတ်းၵေႃႈ ဢမ်ႇပိူင်ႈၵႂႃႇသိုဝ်ႈသိုဝ်ႈတီႈၶႃႈဢေႃႈ။ ၼႆႉၵုင်ႇၵႃႈၶႃႈ ပိူင်ၼိုင်ႈတီႈၶႃႈ။ လိူဝ်ၼၼ်ႉၵေႃႈ ၵမ်းၼႆႉ တၢင်းလူႇတၢင်းတၢၼ်း ပၸ်ႉၸီးပိတ်ႉ ၶိူင်ႈၵိၼ် တၢင်းယမ်ႉ တၢင်းႁူၼ်း ၼႂ်းၶႃႈတၵႃႇၼႆႉ ဢၼ်တီႈဢဝ်ပျေႉၸုင်ႇတင်းသဵင်ႈၼၼ်ႉ ပေႃးပဵၼ်ၵူၼ်းမီးသိၼ်လႄႈ ၵျၢင်ႉတႄႉ ၵုင်ႇဢဵင်ႇၵႃႇပျေႉၸုင်ႇ သိၼ်သီႇလပျေႉၸုင်ႇ တဵမ်ထူၼ်ႈၼႆႉ ဢမ်ႇၽႃးၶျႃး ႁႂ်ႈမိူၼ်ၸိူင်ႉၶွင်မၼ်းၼႆႉ ၶႃႈတၵႃႇ ၸုၼ်ႉတိုၼ်းၸုၼ်ႉပၼ်ဝႆႉတႃႇသေႇ ပၼ်ၵိၼ်ပၼ်ယမ်ႉတႃႇသေႇ ၼႆႉၵုင်ႇဢဵင်ႇၵႃႇပိူင်ၼိုင်ႈလႄႈၶႃႈ။ မိူဝ်ႈဢၼ်ၽြႃး ပေႃးၵေႃႈ ၶႃႈတၵႃႇလႆႈၵႂႃႇၸူးရႁၢၼ်းသင်ႇၶႃႇၶဝ်ၸဝ်ႈၼႆႉၵေႃႈ ၶႃႈတၵႃႇ ပုင်ႇပုင်ႇၵွမ်ႈၵွမ်ႈ ၼပ်ႉၼပ်ႉယမ်ယမ်ၼႆႉ ၶုပ်ႉၵွမ်ႈဝႆႈသႃတႄႉတႄႉဝႃႈဝႃႈၼႆႉ ၵုင်ႇဢဵင်ႇၵႃႇပိူင် ပဵၼ်ႁူၵ်းပိူင် ပိူင်ၼိုင်ႈၼႆၶႃႈ။ ပဵၼ်ၵုင်ႇဢဵင်ႇၵႃႇ ႁႃႈပိူင်ဢၼ်ၼိုင်ႈၼႆၶႃႈ။ ယၢင်ႇၼၼ်ၵေႃႈ တြႃးဢၼ်ရႁၢၼ်းသင်ႇၶႃႇၶဝ်ၸဝ်ႈႁေႃးၼၼ်ႉ ပေႃးၶဝ်ၸဝ်ႈႁေႃးၼႆ ၶႃႈတၵႃႇ ၼပ်ႉၼပ်ႉယမ်ယမ်ႁေလႄႈ ထွမ်ႇဢဝ်တႄႉတႄႉဝႃႈဝႃႈၼႆႉ ပဵၼ်ၵုင်ႇဢဵင်ႇၵႃႇပိူင်ၼိုင်ႈၼႆၶႃႈ။ ပဵၼ်ၵုင်ႇဢဵင်ႇၵႃႇႁူၵ်းပိူင်ၼႆၶႃႈ။ ၵုင်ႇဢဵင်ႇၵႃႇၸဵတ်းပိူင် ၶုၼ်ၽီၶဝ်မႃးလၢတ်ႈတီႈၶႃႈတၵႃႇ သၵျွႆႇဢိူၺ်း သၵျွႆႇလူင်ဢိူၺ်း ၽြႃးပဵၼ်ၸဝ်ႈႁေႃးဝႆႉတြႃးၼႆႉ ပဵၼ်တွတ်ႉၶႃႇတ တွတ်ႉၶႃႇတပျေႉၸုင်ႇဢိူၺ်း ဝႃႈၼႆ။ မႃးလၢတ်ႈတီႈၶႃႈတၵႃႇ ၶႃႈတၵႃႇဝႃႈၽီၶဝ် ၽီၶဝ်ဢိူၺ်း သူၸဝ်ႈမႃးလၢတ်ႈၵေႃႈ ဢၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼၼ်ႉတႄႉ တြႃးၽြႃးပဵၼ်ၸဝ်ႈ တွတ်ႉၶႃႇတၼၼ်ႉ ၶႃႈ ၵဝ်ၶႃႈယုမ်ႇမူႇတႃႇသေႇ သူၸဝ်ႈလၢတ်ႈလႆႈသင် လၢတ်ႈလႆႈသင် ၵဝ်ၶႃႈတိုၼ်းယုမ်ႇမူႇတႃႇသေႇၼႆ ဢၼ်ၶႃႈတုမ်ႉတွပ်ႇ တုမ်ႉသွပ်ႇတွပ်ႇၵႂၢမ်းၶဝ်ၸိူင်ႉၼၼ် ပႃးတင်းၸႂ်မႃႇၼႃႉ ဢိတ်းၵေႃႈဢမ်ႇပႃး ၶႃႈတိုၼ်းလႆႈတွပ်ႇၵႂၢမ်းၶုၼ်ၽီၶဝ်ၸိူင်ႉၼၼ်တီႈၶႃႈဢေႃႈ။ ယၢင်ႇၼၼ်ၵေႃႈ ၵမ်းၼႆႉ ထႅင်ႈၵုင်ႇဢဵင်ႇၵႃႇဢၼ်ၼိုင်ႈ ၶႃႈတၵႃႇဢၼ်ၽြႃးပဵၼ်ၸဝ်ႈဝႃႈ ဢွၵ်ႇလၢၼ်ႇၽၢႆႇပႃႈတႂ်ႈလႄႈ ၵႃႇမၽုင်ႇဢၼ်ဝႃႈၼၼ်ႉ ၶႃႈတၵႃႇဢမ်ႇလူင်းယဝ်ႉ ၶႃႈတၵႃႇဢမ်ႇလူင်းယဝ်ႉ ၶႃႈတၵႃႇပႄႇပႅတ်ႈႁေ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ ဢုတ်ႉ သီႇလပတပရႃႇမႃႇတ သီႇလပတပရႃႇမႃႇတ ၵႃႇမရႃႇၵပျႃႇပတ ႁႃႈပိူင်ၼႆႉ ဢေႃးရမ်ႇၽႃႇၵိယ ၵိလေႇသႃႇ ႁႃႈပိူင်ၼႆႉ ၶႃႈတၵႃႇတႄႇတႄႉယဝ်ႉ။ တင်းသဵင်ႈတင်းမူတ်း ပဵၼ်ဢၼ်ၵႃႈႁႃႈပိူင်ၼႆႉ တီႈၶႃႈဢေႃႈ။ ဢေႃႈ ၶႃႈတၵႃႇလႆႈယိၼ်းတြႃး ၽြႃးပဵၼ်ၸဝ်ႈမႃးၼႆလႄႈ ၶႃႈတၵႃႇၵျၢင်ႉဢဝ်တြႃးၼၼ်ႉ ယဝ်ႉတူဝ်ႈမႃး ၵုင်ႇဢၼ်ၵႃႈၶဝ်ၶႃႈၼႆႉ မီးပႅတ်ႇပိူင်ၼႆႉ ၵူၺ်းၵႃႈ ၽြႃးပဵၼ်ၸဝ်ႈ ဢၢမ်းဢေႃးၵုင်ႇ ၶႃႈတၵႃႇပႅတ်ႇပိူင် ပဵၼ်လႄႈ ဢမ်ႇႁူႉတီႈၶႃႈၼႆ။ ပေႃးၼၼ်ယဝ်ႉ ပေႃးၼႆ ဢၼ်ၽြႃးပဵၼ်ၸဝ်ႈႁေႃးဝႆႉ တြႃးတေႃႇၼၼ်ႉ ပေႃးယႁၢၼ်းၶဝ်ႁေႃး ၶဝ်ၶႃႈႁေႃးၼၼ်ႉ ၸင်ႇႁေႃးၼႄၼႃႇ ဝႃႈၸိူင်ႉႁိုဝ်။ မႃႇၼႃႇပတႃႇယေႇ လပတေႇ မႃႇၼႃႇပင်၊ မႃႇၼႃႇပတႃႇယေႇ လပတေႇ မႃႇၼႃႇပင်၊ မႃႇၼႃႇပင် ယေႃး ဢုၸု ၽုရေႇတိ တတႃႇတိတႃႇၼင်၊ သေႃး တုသသင် သတိတေႃးဝႃႇ မႃႇၼႃႇပတႃႇယေႇ လပတေႇ လပတေႇ မႃႇၼႃႇပင်။ ပႃႇလိတေႃႇၼႆႉ ၽြႃးပဵၼ်ၸဝ်ႈႁေႃး မႃႇၼႃႇပတႃႇယေႇ မႄႈတႄႇမႅၼ်ႈလူး ဢတေႃႇဝုတ်ႉထု ၵူႈပီႈၵူႈတေႃႇတီႈ၊ မႃႇၼႃႇပင် မႄႈတႄႇမႅၼ်ႈလူး ဢတေႃႇဢၵျူဝ်းၵူႈ လပတေႇ ယတႃႇတိ ယေႃး ဢၵိၼ်ႇတုတိ ဢုၸု ၽုရေႇတု ၸွမ်းမၼ်းသေ ၵျိၼ်းၼႃႇတေႃႇ ပုၵ်ႉၵူဝ်ႇတူဝ်ၼႆႉ သၼ်ႇတႃႇတႃႇ ထႅတ်ႈတႃႇၼေႃး သၼ်ႇတႃႇ သိၼ်ႇတႃႇၼင်၊ မႄႈတႄႇမႅၼ်ႈလူး ဢတေႃႇဝုတ်ႉထု ၵေႃႈ တတႃႇတိ ပိတု မႃႇၼႃႇပတႃႇယေႇ မႄႈတႄႇမႅၼ်ႈလူး ဢတေႃႇဝုတ်ႉထု ၵူႈပီႈလူး တေႃႇ တေႃႇပုရိသေႃး ထု ထုတေႃႇၵွင်လီ တုသသင် သတိတေႃးဝႃႇ သူၼႆႉၶႄႇ တီႈသူၼႆႉတေႃႇၸဝ်ႈ မႃႇၼႃႇပင် မႄႈတႄႇမႅၼ်ႈလူး ဢတေႃႇဢၵျူဝ်းၵူႈ လပတေႇ ယရေႇ တေႃးတတိ။ ၼႆႉ ၽြႃးပဵၼ်ၸဝ်ႈႁေႃး ၼႆဝႃႈၼႃႇ၊ ၽြႃးပဵၼ်ၸဝ်ႈႁေႃး တင်းဝႃႈမႃး တုလၽႃႉ မိူဝ်ႈၵႆႈၼႆႉ ၵႅပ်ႉၵႅပ်ႉၵၼ်ၼႃႇၼေႃႈ၊ ၶူပ်းၶူပ်းၵၼ်ၼႃႇ။ ဝႃႈၸိူင်ႉႁိုဝ် မႃႇၼႃႇပတႃႇယေႇ မႃႇၼႃႇပတႃႇယေႇ လပတေႇ မႃႇၼႃႇပင်၊ ၶုပ်ႉၼႄတီႈၵႅပ်ႈမႃး မၼ်းယၢဝ်းႁိုင်ၼႃႇၼႃႇ။ မႃႇၼႃႇပတႃႇယေႇ လပတေႇ မႃႇၼႃႇပင်၊ ဢၼ်ႁဝ်းၼႅတ်ႈသၵ်ႉၼႅတ်ႈငူဝ်း ၽူမ်ၸူမ်းသိူဝ်းလီၼႃႇၼႆႉ တၢင်းလူႇတၢင်းတၢၼ်းၼၼ်ႉ ယင်းဝႃႈတေထၢမ် ဢၼ်ၼႂ်းၸႂ်ႁဝ်းၸဝ်ႈၵဝ်ႇ ၶႂ်ႈလူႇၶႂ်ႈတၢၼ်း ယိၼ်းၼႅတ်ႈသၵ်ႉၼႅတ်ႈငူဝ်း ၽူမ်ၸူမ်းလီၼႃႇၼၼ်ႉ သေယဝ်ႉ ပေႃးၼႆ ပေႃးႁဝ်းလႆႈလူႇလႆႈတၢၼ်း ဢၼ်လီၼႅတ်ႈငူဝ်း ၽူမ်ၸူမ်း သင်ႇသိူဝ်း ၵျိူၵ်ႈၸႂ် တိၼ်ပေႃးၸႂ်လီၼႃႇၼၼ်ႉ တေလႆႈဝႃႈ ၼႆၶေႃႈၼိုင်ႈဢႃႈ ၵမ်းၼႆႉ ယေႃး ပဵၼ်ယိင်းၽူႈၸၢႆးၵေႃႉလႂ်ၽႂ်သေဢမ်ႇဝႃႈ သၼ်ႇတႃႉတႃႇမီးၸႂ် သၼ်ႇတႃႉလီလီငၢမ်းငၢမ်း သၼ်ႇတႃႉလီလီငၢမ်းငၢမ်း ၶႂ်ႈပူၼ်ႉမူတ်းတုၵ်ႉၶ ၶႂ်ႈၽႅဝ်ၼိပ်ႉပၢၼ်ႇၽႃႉ လီလီငၢမ်းငၢမ်းသေလႄႈ တႃႇၼမ်ႇဢၼ်ၼႅတ်ႈသၵ်ႉၼႅတ်ႈငူဝ်း ႁူမ်ၸူမ်းလီၼႃႇ တႃႇၼ တတဝ ဝတ္ထုႁဝ်း ၼၼ်ႉ တတႃႇတိ တတႃႇ ဢုၸု ၽုရေႇတု တီႈၽူႈပုၵ်ႉၵူဝ်ႇ ဢၼ်ၵျၢင်ႉလီ သီႇလ မီးသီႇလ သမႃႇထိ ပိၺ်ႇၺႃႇ တဵမ်ထူၼ်ႈၼႂ်းတူဝ်ၼၼ်ႉ တတႃႇတိ လႆႈလူႇလႆႈတၢၼ်းပၼ်ယဝ်ႉဢႃႈ၊ လႆႈလူႇလႆႈတၢၼ်းဢႃႈ။ ပႃးတင်းသၢႆသၼ်ႇတႃႉ သၼ်ႇတႃႉၼႆႉ ၶႂၢၵ်ႈၵႂၢင်ႈၵေႃႈ မၼ်းၵႂၢင်ႈၼႃႇၼႃႇ သၼ်ႇတႃႉၼႆႉလႃႈ သၢႆသေႇၼႃႇၼႃႇ သၼ်ႇတႃႉ ၸိူင်ႉၸိူင်ႉၸိူင်ႉတၵႃႇၶဝ် မုင်ႈမွင်းမိူင်းၼိပ်ႉပၢၼ်ႇ သၼ်ႇတႃႉၼႃႇ သၼ်ႇတႃႉၼႃႇ ပဵၼ်သၼ်ႇတႃႉ ႁဝ်းမုင်ႈမွင်းၼိပ်ႉပၢၼ်ႇၼၼ်ႉ ပဵၼ်သၼ်ႇတႃႉယဝ်ႉၼႆႉ ပေႃးလႆႈလူႇလႆႈတၢၼ်း မီးၸႂ်သၼ်ႇတႃႉ ၸိူင်ႉၼၼ်သေလႄႈ ၼႅတ်ႈၼူးႁူမ်ၸူမ်း လႆႈလူႇတၢၼ်းၼႆႉ တေႃးပုရိ မႃႇၼႃႇပတႃႇယေႇ ဢၼ်မၼ်းလႆႈလူႇလႆႈတၢၼ်းမၼ်းၼႆႉ တေႃးပုရိသေႃး တီႈၸဝ်ႈၵူၼ်းလီၵေႃႉၼၼ်ႉၸမ်ႉဝႃႈ တုၵ်ႉသသင်ႇသသုတႂႃႇ သုၼင်ႇၶႄႇ တီႈႁေႃး သုၼင်ႇတေႃႇၸဝ်ႈ ဢၼ်သုၼ်ႇလႆႈယၢပ်ႇၼၼ်ႉ သမ်ႉသုၼ်ႇလႆႈဝႃႈ ႁႃႉ သုၼင်ႇၶႄႇ တီႈႁေႃး သုၼင်ႇတေႃႇၸဝ်ႈ မႃႇၼႃႇပင် ၼႆႉတႄႉ မႅၼ်ႈလူႇတေႃႇၸူးၵူႈ လပတိယရေႇ တေႃးတတိ ဢၼ်သုၼ်ႇလႆႈယၢပ်ႇၼၼ်ႉ ပေႃးႁဝ်းသုၼ်ႇလႆႈ ဢၼ်လူႇလႆႈယၢပ်ႇၼၼ်ႉ ပေႃးႁဝ်းလူႇလႆႈၼႆ ဝႃႈတႄႉၼေႃႈ သုၼ်ႇလူႇတၢၼ်းၼႆႉ လႆႈသုၼ်ႇယဝ်ႉ။ ၼၼ်ႉ ဢၵျူဝ်းမၼ်း ဢၼ်ၼႆႉ သၢၵ်ႈၸိုဝ်ႈပေႃးသႂ်ႇၼၼ်ႉ တေလႆႈယဝ်ႉၼႆ။ တၵႃႇသမႃး ယိင်းၸၢႆးၶဝ် သမ်ႉတူၺ်းလူး ၵမ်းၼႆႉ တူၺ်းလူး ဢဝ်ၵဝ်ပဵၼ်ၵူၼ်းမႃး ဢသၢၵ်ႈၵဝ်ပႆႇထိုင်ပၢၵ်ႇ ဢႃႇယုပႆႇထိုင်ပၢၵ်ႇ ဢသၢၵ်ႈပႆႇထိုင် ၵဝ်လႆႈယူႇၵႃႈႁိုဝ်ၼႆ သင်ပဵၼ်ႁဝ်း မုၼ်ၸဝ်ႈမႃးလဵင်ႉတႃႇတူၺ်း တၵႃႇသမႃး ယိင်းၸၢႆးၶဝ် မိူင်းၵဵင်းတုင်ၼေႃႈ ၵႂႃႇတူၺ်းတီႈၵျွင်းမိူင်းၼႆႉ ပၼ်ၸွမ်းၽႃတူၺ်း ၵေႃႉၼႆႉသီႇၸွႆႉ ၵေႃႉၼႆႉသီႇၸွႆႉ တမ်ႇတိူင်းႁွပ်ႈၵႅပ်ႉ ၵေႃႉၼႆႉႁဵင်ဝႃႈ ႁဵင်သွင် ႁဵင်ဝႃႈ သၢမ်ႁဵင်ဝႃႈ ၽႂ်တီႈဝႃႈ ဢၼ်ႁူႉၸၵ်းၵေႃႈႁူႉၸၵ်း ဢၼ်ႁူႉၸၵ်းၵေႃႈႁူႉၸၵ်း ၵေႃႉလွင်ႈတူၺ်းတီႈသိၼ်ၼၼ်ႉ ၵေႃႉၼႆႉ ၸၢႆးလူင်ၵႅဝ်ႈ ၼၢင်းၶမ်းလႅင်းဝႃႈ သင် ဢၼ် ပွၵ်ႈလူင်ႁဝ်းတေႃႈလဵဝ်ၼႆႉ ပွၵ်ႈလူင်ႁဝ်းတေႃႈလဵဝ် မႄႈၼၢင်းၶမ်းၶဝ်ၼႆႉ သြႃႇဢိၼ်းၵႅဝ်ႈဝႃႈ သင်သေၼႆႉ ၸႃႇထုၼ်းဝႃႈ ဢီႈသင် ပဵၼ်ၽႂ် ၵူႈၵေႃႉၵူႈၵေႃႉၼႃႇ မၼ်းၸဵပ်းဢႃႈမူတ်း ဢၼ်လူႇယၢပ်ႇႁိုဝ်ၼၼ်ႉ လူႇယၢပ်ႇႁိုဝ် ပေႃးလႆႈလူႇငိုၼ်းပဵၼ်မိုၼ်ႇပဵၼ်သင်ၸိူဝ်းၼၼ်ႉၼႃႇ လွႆတီႈယႃႉ ၼမ်ႉမေႃႇဢွႆႈလႄႈဝႃႈ ၸိူဝ်းၼၼ်ႉၵေႃႈ သမ်ႉ လွမ်တူၺ်းဢၼ်မိုၼ်ႇၼႆႉ လူႇ ဢၼ်လူႇယၢပ်ႇႁိုဝ်ၼၼ်ႉ တုၵ်ႉသသင်ႇသၸိတႂႃႇ သုၼင်ႇၶႄႇ တီႈႁေႃး သုလူႇ သုၼင်ႇတေႃႇၸဝ်ႈ ဢၼ်သုၼ်ႇလႆႈယၢပ်ႇၼၼ်ႉ ဢၼ်သုၼ်ႇလႆႈယၢပ်ႇၼၼ်ႉ မၼ်းသုၼ်ႇလႆႈဝႃႈ တီႈၵူၼ်းၵေႃႉၼၼ်ႉ သႂ်သတ်ႉထႃႇမီးယူႇ။ ၵူၺ်းၼႃႇ မၼ်းလူဝ်ႇလၵ်းလႅမ်ၸိူင်ႉဝႃႈ ယႃႇပေၶႂ်ႈပဵၼ်ၽီပဵၼ်ၵူၼ်း ဝႃႈၵၼ်ငဝ်ႈမိူဝ်ႈၵႆႈၼေႃႈ။ ၽႂ်ၵူၼ်းလူဝ်ႇတုၵ်ႉၶၼႆႉၼေႃႈ။ ပေႃးသတ်ႉထႃႇမီးၼေႃႈ သတ်ႉထႃႇႁႃယၢပ်ႇလူင် ၸင်ႇမႃးပေႃႇၼႂ်းၸႂ် ပဵၼ်သတ်ႉထႃႇႁႃငၢႆႈၵႅၼ်ႇ။ ပေႃးသတ်ႉထႃႇမီး ပဵၼ်ၸိူင်ႉႁဝ်းၵႆႉႁေႃးမိူဝ်ႈႁဝ်းၼုမ်ႇလႄႈ ၸၼ်ႁၢင်မႅဝ်းၶဝ်ႈထူင်ၼႆႉ ၼဵဝ်ၼိုၵ်းၼိုၵ်း ၸမ်ဢွၵ်ႇႁႃႈပျႃးၵေႃႈ ၼဵဝ်ၼၵ်းၼၵ်းၼႃႇၼေႃႈ။ ၼဵဝ်ၼိုၵ်းဢႃႈ ၸိူင်ႉၼၼ်ယဝ်ႉၼႆ။ ဢၼ်ႁဝ်းၸုၼ်ႉယၢပ်ႇၼၼ်ႉ ႁဝ်းသမ်ႉၸုၼ်ႉလႆႈယူႇၼႆယဝ်ႉ။ မိူဝ်ႈၼႆႉၼႃႇ မိူဝ်ႈၼႆႉၼႃႇ ဝၼ်းမိူဝ်ႈၼႆႉ တူၺ်းလူၼႆႉ ၵူႈၶမ်းလူင်ၼႆႉ သဵင်ႈမႃးလၢႆၸွႆႈ လၢႆႁဵင်မိူင်းၵူၼ်းယဝ်ႉၼႆ။ ၵမ်းၼႆႉ ပဵၼ်ၼႆ ဢမ်ႇၵႃး ၽြႃးလူင်သင်ႇၵၢၼ်း ဢၼ်လႆႈလူႇလႆႈတၢၼ်း ၸဵမ်ပဵၼ်ၵၢၼ်ၵျွင်း ၵျွင်းဢထုၵ်ႉသူၸိူဝ်းၼႆႉ သူတၵႃႇယိင်းၸၢႆးၶဝ် တင်းမူတ်းတင်းသဵင်ႈ ၼႆ ၵူႈသမ်ႇၵူႈပိူင်ၼႆႉ မၼ်းသဵင်ႈၵႃႈႁိုဝ် ဢၼ်ႁတ်းၸုၼ်ႉလႆႈၼၼ်ႉၼႃႇ ၸုၼ်ႉၼႆႉၶႄႇတီႈ ၸုၼ်ႉၼႆႉတေႃႇၸွင်ႇ မၼႃႇပင် ၼိတ်ႉတၺႃႇၼု ဢတေႃး ဢၵျူဝ်းၵူဝ် လပတိယ လေႇတေႃး တတိ ၵိၼ်လႆႈ ၵိၼ်လႆႈယဝ်ႉဢႃႈ။ ဢၼႃႇၵၢတ်ႈၵေႃႈ ဢၼႃႇၵၢတ်ႈၵေႃႈ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼၼ်ၼႆ။ ၼႆလႄႈ တင်းၸဝ်ႈရႁၢၼ်းၼၼ်ႉ ၵႂႃႇၸုၼ်ႉၸၢမ်းႁႃ ၵုင်ႇၼႅင်ႇၵႃႇမၼ်း ဢုၵႃႇတၸွႆႇလႄႈ သမ်ႉတင်းမၼ်း ဢုၵႃႇတၸွႆႇၼၼ်ႉ ၽၢတ်ႇယၢၼ်ၵၼ် ႁိုင်ၼၢၼ်းသေ ဢုၵႃႇတၸွႆႇၼၼ်ႉဝႃႈ ပေႃးဝႃႈ ၶၼ်ႇထႃႇသုတ်းႁၢႆတၢႆၵႂႃႇယဝ်ႉ၊ ပေႃးဝႃႈ ၶၼ်ႇထႃႇမၼ်းသုတ်းႁၢႆတၢႆၵႂႃႇယဝ်ႉ ပေႃးၼႆ မိူဝ်းတီႈၼႂ်းမိူင်း သုတ်ႉထႃႇဝႃႇသႁႃႈၽုင်ႇ မိူဝ်းတီႈၽုင်ႇသုတ်းၼၼ်ႉ ၵမ်းလဵဝ်ဢႃႈ။ ၸဝ်ႈၵေႃႈတီႈ ဢၵၼိတ်ႉထႃႇၼႃႇ တီႈၽုင်ႇသုတ်းၵမ်းလဵဝ်ဢႃႈၼႃႇ။ ဢဝိႁႃႇ ဢတပႃႇ သုတ်ႉတသီႇ သုတ်ႉတသႃႇ သုတ်ႉတသီႇ ဢၵၼိတ်ႉထႃႇ မိူဝ်းပဵၼ်ၵၼ်ၼၼ်ႉ။ သုတ်ႉထႃႇဝႃႇသႁႃႈၽုင်ႇၼႆႉ ၵူၼ်းႁဝ်းၵူႈၵေႃႉ သူၵေႃႉႁဝ်းႁႃး ၸိူဝ်းၼႆႉ ယၢမ်ႈၽႅဝ်ၵေႃႉၼေႃႈ။ ႁဝ်းယႃႇႁၢၼ်းတင်းၼႆႉ ယၢမ်ႈၽႅဝ်ၵေႃႉ မဵၼ်ၵေႃႈ ပဵၼ်ၶဝ်ႈၶူႈလင်လုၵ်ႈဢွၼ်ႇ တီႈသုတ်ႉထႃႇဝႃႇသႁႃႈၽုင်ႇ။ ယႃႇႁႂ်ႈၼၼ်ႉတႄႉ ပထမၸၢၼ်ႇသၢမ်ၽုင်ႇ တုတိယၸၢၼ်ႇသၢမ်ၽုင်ႇ တတိယၸၢၼ်ႇသၢမ်ၽုင်ႇ ၵေႃႈယဝ်ႉၵေႃႈ သီႇၺႃႇသၢၼ်ႇၶဝ်ၸိူဝ်းၼႆႉ ႁဝ်းယၢမ်ႈၽႅဝ်မႃးၼမ်ၼႃႇယဝ်ႉယဝ်ႉ ပဵၼ်ႁိူၼ်းၵဝ်ႇႁဝ်းယဝ်ႉ ၵဝ်ႇၸဝ်ႈ ႁဝ်းပၢႆႈၸဝ်ႈၽြႃးပေႃးလွတ်ႈ ၼေႃႈ။ ငရၢႆးဢႃႈ ၽုင်ႇၸိူဝ်းၼႆႉ ႁိူၼ်းၵဝ်ႇႁဝ်း ႁဝ်းပၢႆႈၸဝ်ႈၽြႃးပေႃးလွတ်ႈ ႁဝ်းပၢႆႈၸဝ်ႈၽြႃးပေႃးလွတ်ႈ ၽြႃးၼႆႉ ၵႂၢင်ႈပေႃးတေႃႇမူႇမႃးၼမ် မီးမႄႈထိမ်မႄႈသၢႆး ၼမ်ႉသမုတ်ႉတရႃႇ ႁဝ်းဢမ်ႇလႆႈပႃးၸွမ်း ႁဝ်းဢမ်ႇလႆႈပႅတ်ႉတီႈၼၼ်ႉၼႃႇ။ ၸိူင်ႉၼၼ်ယဝ်ႉၼႆ။ မၼ်း ဢုၵႃႇတေႇၸွႆႇၼၼ်ႉ ပေႃးဝႃႈ ၶၼ်ႇထႃႇသုတ်းႁၢႆတၢႆၵႂႃႇ မိူဝ်းပဵၼ်သၢင် ၵႃႈတီႈမိူင်းသၢင်ၵူႈ ပုၼ်ႉယဝ်ႉဢႃႈ ၵႃႈတီႈၼႂ်းသုတ်ႉထႃႇဝႃႇသႁႃႈၽုင်ႇပုၼ်ႉယဝ်ႉ။ ပေႃးၼၼ်ယဝ်ႉၼႆ ဢၵျူဝ်းလွင်ႈသင်ၼႆႉ ၸင်ႇတူၺ်းၶိုၼ်းမႃးဢေႃႈ ဢၵျူဝ်းတြႃး ဢၼ်ၵဝ်ယုမ်ႇယမ် ယုမ်ႇယမ်တီႈၽြႃးပဵၼ်ၸဝ်ႈၼၼ်ႉၼႆလႄႈ ဢၼ်ၵဝ်ယုမ်ႇယမ်တီႈၽြႃးပဵၼ်ၸဝ်ႈၼၼ်ႉၼႆလႄႈ ၵဝ်လႆႈမႃးၶၢမ်ႇၸႃးၸၢမ်ႇၸႃး တေႃႈလဵဝ်ၼႆႉယဝ်ႉၼႆဝႃႇ။ မႃးၶၢမ်ႇၸႃးၸၢမ်ႇၸႃး မိူဝ်ႈလဵဝ်ၼႆႉယဝ်ႉ။ မိူဝ်ႈၵဝ်ယုမ်ႇယမ်ၽြႃးပဵၼ်ၸဝ်ႈၼၼ်ႉ ၵဝ်ပၢင်းဢဝ် ပွၵ်ႈၼိုင်ႈ ၵဝ်ပၢင်းဢဝ် ရႁၢၼ်းသင်ႇၶႃႇၶဝ်လႄႈ ဢိၵ်ႇတင်းပူႇတႅင်ႇတေႃႇၽြႃးၼႆႉ ၵဝ်လႆႈၵၢပ်ႈသွမ်းႁွႆးၼႃႇ တူၺ်းၶိုၼ်းဝႃႈၼႆ တီႈပၢၼ်ႇၸၵ်ႉၶုၺၢၼ်ႇတႃသၢင်မၼ်းၼၼ်ႉ ဢေႃႈ ၽြႃးပဵၼ်ၸဝ်ႈၶႃႈ ဢၼ်ၶႃႈတပႄး ဢၼ်ၶႃႈတၵႃႇၼႅတ်ႈသၢၵ်ႈၼႆႉ ၸဝ်ႈၶႃႈႁပ်ႉတုင်းၶၢမ်ႇဢဝ်ဢေႇၵမ်းၼႆ ဢၼ်ဝႃႈၵႃႈတီႈ ၵၢၼ်သိုဝ်ႉယွတ်ႈ ဢသီႇပျၢၼ်ႇဝႃႈ တေႁဵတ်းႁိုဝ်ႁုင်တၵႃႇၶဝ် တေႁဵတ်းႁိုဝ်ႁုင် ဢသီႇပျၢၼ်ႇဝႃႈ ၽၵ်းၵမ်ႇၸွၼ်းဢသီႇပျၢၼ်ႇဝႃႈ ၼႆႉၵေႃႈမၼ်းလႆႈယူႇဝႃႈၼႃႇ။ ၽၵ်းၵမ်ႇၸွၼ်းဢသီႇပျၢၼ်ႇၼႆႉၵေႃႈ ႁပ်ႉၶၢမ်ႇဢဝ်ဢေႇၵမ်းၶႃႈ။ ၼမ်ႉၽၵ်းဝၢၼ်ၶႃႈ ဢၼ်ဢဝ်မၢၵ်ႇၶေႃတူမ်ႈ ဢဝ်ၼမ်ႉသဵမ်မၼ်းသႂ်ႇလွႆးၼႆႉ ၼမ်ႉသူတ်ႉဝၢၼ်ၼႆႉၵေႃႈ ႁပ်ႉၶၢမ်ႇဢဝ်ဢေႇၵမ်းဝႆႉလႄႈၶႃႈ။ ႁဵၼ်းလႄႈ ဢၼ်ဝႃႈလႄႈ လီၵိၼ်လီသုမ်းလီၼႃႇ ပၢင်ႇသၵူႇၸိူဝ်းၼႆႉၵေႃႈ ႁပ်ႉၶၢမ်ႇတုင်းဢဝ်ဢေႇၵမ်းဝႆႉလႄႈၶႃႈ။ ဢၼ်ၶဝ်ႈမုၼ်းၶႃႈတၵႃႇ ဢၼ်လႅင်ဝႆႉ ဢၼ်လႅင်ၶၢဝ် လႅင်ၶၢဝ် မိူၼ်ၸိူင်ႉၵူႇမွၵ်ႇပဝ်း ဢၼ်ၼႆႉၵေႃႈ ႁပ်ႉၶၢမ်ႇဢဝ်ဢေႇၵမ်းဝႆႉလႄႈၶႃႈ။ ၶဝ်ႈသွမ်းၶႃႈတၵႃႇ ဢၼ်ၶၢဝ်ၵေႃႈ မိူၼ်ၸိူင်ႉၵူႇမွၵ်ႇမူးၼႆႉ ႁပ်ႉၶၢမ်ႇဢဝ်ဢေႇၵမ်းဝႆႉလႄႈၶႃႈ။ ၽၵ်းဢၼ်မဵဝ်းမဵဝ်းၸိူဝ်းၼၼ်ႉ ႁပ်ႉၶၢမ်ႇတုင်းဢဝ်ဢေႇၵမ်းဝႆႉလႄႈၶႃႈ။ လိူဝ်ၼႆႉယဝ်ႉ ၵႃႈသင်ႇၵၢၼ်းၶႃႈတၵႃႇ ဢၼ်ဢူၼ်ႈဝႆႉပျေႃႉပျွင်း ဢူၼ်ႈဝႆႉဢွၼ်ႇ ဢွၼ်ႇပေႃးတၢင်ႇယွတ်ႈတွင်ၵူၺ်ႈမႂ်ႇလႄႈ ဢၼ်ၶူၼ်ႉဢွၵ်ႇမႃး ၵႃႈသီႇၵႃႈလႆႈ တူၼ်းယၢမ်းတေႃႈလဵဝ်ၼႆႉ ၶႃႈတၵႃႇလႆႈလူႇတၢၼ်း ရႁၢၼ်းသင်ႇၶႃႇၸဝ်ႈၶဝ် ပႃးၸုမ်ႇၸုမ်ႇ ဢေႇတၵ်ႉၵူႈတႅင်ႇတေႃႇမျၢတ်ႈ ၽြႃးပဵၼ်ၸဝ်ႈ ၼႄၶူဝ်းၵႃႈသီႇၵႃႈလႆႈတူၼ်းၼႆႉၵေႃႈ ႁပ်ႉၶၢမ်ႇဢဝ်ဢေႇၵမ်းဝႆႉလႄႈၶႃႈ။ ၵဝ်လႆႈဝႃႈၼႆ ၸူမ်းသိူဝ်းသေလႆႈလူႇတၢၼ်း ၽြႃးပဵၼ်ၸဝ်ႈမႃး ဢၼ်ၽြႃးပဵၼ်ၸဝ်ႈၸင်ႇႁေႃးပၼ်ၵဝ်လႄႈ တြႃးၼႃႇမၼႃႇပတႆႇ ဢၼ်ႁဝ်းၼႅတ်ႈသၢၵ်ႈၸႂ်ႁဝ်းၼၼ်ႉ ႁဝ်းတေလႆႈၶၢမ်ႇၸႃးၸၢမ်ႇၸႃးၼႆလႄႈ ဢေႃႈ ၵဝ်တင်းၸဝ်ႈရႁၢၼ်းၼႆႉ သူးၼူးၵၼ်ႁိုင်ၼၢၼ်းယဝ်ႉ။ ၵဝ်ဝႃႈ သုတ်းထၢႆႉတၢႆၵႂႃႇ မႃးပဵၼ်သၢင်ႁွႆး တေႃႈလဵဝ်ၼႆႉ ႁၼ်ၶိုၼ်းယဝ်ႉ။ ပေႃးႁၼ်ၶိုၼ်းယဝ်ႉ ၸင်ႇႁၼ်ၽြႃးပဵၼ်ၸဝ်ႈ တိုၵ်ႉမီးယူႇ။ ပီၼႆႉၵေႃႈ ၵမ်းၼႆႉၵေႃႈ သမ်ႉမႃးမီးတီႈမိူင်း ယၢင်ႇၼၼ်ၵေႃႈ မိူင်းဝေႇသႃႇလီႇၼၼ်ႉၵေႃႈဝႃႈ မၼ်းတူဝ်မၼ်း ၶုၼ်သၢင် ၶုၼ်သၢင်ၼၼ်ႉ ၸင်ႇလူင်းမႃးၸူးထမ်ႇၽြႃးပဵၼ်ၸဝ်ႈ။ ပေႃးမႃးၸူးတီႈထမ်ႇၽြႃးပဵၼ်ၸဝ်ႈ ဝႃႈၼႆၸိုင် ယုၵ်ႉပွႆႇတၼ်းၶူဝ်း ၼၵူႇတၼ်းၶူဝ်း တိုၵ်ႉၶိုၼ်ႈလႅင်းလူင်။ ပေႃးမႃးၸူးထမ်ႇၽြႃးပဵၼ်ၸဝ်ႈၼႆ ပရိသတ်ႈထွမ်ႇတႄႉ တိမ်ပိုၵ်းၸိူင်ႉတၵႃႇၶဝ်ၼႆႉ ၽႅဝ်မႃးယဝ်ႉ ဝႃႈၼႆ မုၼ်ၶမ်းၽြႃးပဵၼ်ၸဝ်ႈ မၼ်းမႃးၶုပ်းဝႆႈတီႈၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈ တၵ်ႉမၼ်းၼွၼ်းတၢင်း ပဵၼ်ႁိုဝ်လႃႇ ဢုၵႃႇတၵျွႆႇ ဢုၵႃႇပျႃႇမႃႇၼေႃႈ။ ပဵၼ်ႁိုဝ်လႃႇ ဢုၵႃႇပျႃႇမႃႇ ၸဝ်ႈၽြႃးႁေႃးဝႃႈ မၼႃႇပတႆႇ လၽၼေႇ မၼႃႇပမၼေႃးၼၼ်ႉ ၸွင်ႇမႅၼ်ႈႁိုဝ်ၼႆ။ ဢေႃႈ သႃႇထု မႅၼ်ႈတႄႉတီႈၶႃႈဢေႃႈၼႆ။ သႃႇထု မႅၼ်ႈတႄႉတီႈၶႃႈဢေႃႈ။ ဢၼ်ၽြႃးပဵၼ်ၸဝ်ႈဝႃႈ ႁဝ်းၼႆႉ သၢၵ်ႈၸိူင်ႉႁိုဝ် ႁဝ်းလူႇမဵဝ်းၼၼ်ႉ ဢၼ်ပဵင်းပေႃးၸႂ်ႁဝ်းလီၼၼ်ႉ ႁဝ်းလႆႈလူႇဢၼ်ၼၼ်ႉ။ ဢၼ်ၽြႃးပဵၼ်ၸဝ်ႈဝႃႈ ၶႃႈတပႄးၼႆႉၵေႃႈ ၶႃႈတၵႃႇၵေႃႈ လႆႈလူႇဢၼ်ပဵင်းပေႃးၸႂ်ၶႃႈလီၼႃႇလႄႈ တေႃႈလဵဝ်ၼႆႉ မိူဝ်းပဵၼ်ဢၼ်မိူင်းသုၶႃႇဝႃႇသႁႃႇၽုင်ႇယဝ်ႉတီႈၶႃႈၼႆ။ လဝ်ႈၵႄႈၵၢင်ပရိသၢတ်ႈၸိူင်ႉၼႆ ၽြႃးၸဝ်ႈၸင်ႇၶိုၼ်းႁေႃးပၼ်တြႃး တီႈမၼ်းၶုၼ်သၢင်ၼၼ်ႉ ပဵၼ်တြႃးပႃႇလိ တေႃႇမၵထၽႃႇသႃႇ ဢၼ်ၼၼ်ႉၼင်ႇၵဝ်ႇ။ မၼႃႇပတႃႇ လပတေမ မၼႃႇပတႃႇ လပတေမၼႃႇပင် ဢေႇၵတတႃႇတႃႇ လပတေပုၼုၵင် ဝရတတႃႇတႃႇ ဝရရတိ ႁေႃးတိ တိဋ္ဌံ တိဋ္ဌေႃး တိဋ္ဌမုပေတိတႃႇၼင်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈ ၵူႈတႅၼ်းတေႃႇႁေႃး ၵမ်းၼႆႉ မၼႃႇပတႃႇ မႄႈတႄႉမႅၼ်ႈၼေႃႈ တေႃႇဝတ်ႉထုၵူႈ ပေႇရိဢေႃးတုရိ မၼႃႇပင် မႄႈတႄႉမႅၼ်ႈၼေႃႈ တေႃႇယထႃႇၼၵေႃး လပတေယဢိ ယဢိ ဝႃႈၵမ်းၼႆႉ မိူဝ်ႈၵႆပုၼ်ႉ တေလႆႈၼႆဝႃႈ ၵႃႈတီႈဢၼ်ပုၼ်ႉမိူဝ်ႈၵႆ ယိၼ်းၽြႃးပဵၼ်ၸဝ်ႈ တေလႆႈၼႆ မၼ်းဢုၵႃႇတိၵျွႆႇၼၼ်ႉ တေလႆႈ ဢၼႃႇၵၢတ်ႈမိူဝ်းၼႃႈ တေလႆႈၼႆ ၵမ်းၼႆႉ လႆႈယဝ်ႉယဝ်ႉဢႃႈ ၽြႃးပဵၼ်ၸဝ်ႈႁေႃး လႆႈယဝ်ႉယဝ်ႉ လပတေယဢိ လႆႈယဝ်ႉ ဢေႇၵတ ထုတ်ႉတမျႃႇၵု တႃႇရ ပေႇရိဢေႃးတုရိ ဢေႇၵင် ထုတ်ႉတမျႃႇၵေႃး ပုၼလပတေ တၽင် ပျႃႇၼိယတတိ ဝရတ တုရၵတု တွင်ႇတသမေ ယၼင်ႇၶေႇတေႃးယႃႇၵေႃး ဝရရတိ တွင်ႇတသမေ ယၼင်ႇၶေႇတေႃး ဝရတ တုရၵတု တွင်ႇတသမေ ယၼင်ႇၶေႇတေႃးယႃႇၵေႃး ဝရရတိ တွင်ႇတသမေ ယၼင်ႇၶေႇတေႃးယႃႇၵေႃး ယတိ ႁေႃးတိ ၸေႇ တိဋ္ဌံ ဢထူးသဖြင့် ချီးမွမ်းအပ်သော အရာဌာန အရာကို တိဋ္ဌံ ဌာနံ တတော ပေႇရိဢေႃးတုရိ တိဋ္ဌံ ဌာနံ ချီးမွမ်းအပ်သော အရာဌာနသို့ ဥပေတိ ရောက်သည် ဢၼၢတ်ႈမၼ်းဢွၵ်ႇမႃးၸိူင်ႉၼႆ ဢၼ်ၽြႃးပဵၼ်ၸဝ်ႈၶိုၼ်းႁေႃးၼႄမၼ်း တင်းပရိသၢတ်ႈၶဝ် ၵေႃႈလႆႈထွမ်ႇလႆႈယိၼ်းၼႆ ဢၼ်ၽြႃးပဵၼ်ၸဝ်ႈၶိုၼ်းႁေႃးပၼ်ၼႆႉ ဢဝ်ဢၵျွင်းဢုၵႃႇပျမ်ႇမႃႇ ၶုၼ်သၢင်ပျမ်ႇမႃႇၼၼ်ႉသေလႄႈ ၶိုၼ်းႁေႃးပၼ်ၼႆႉ ဝႃႈၸိူင်ႉႁိုဝ်ၼႆ ဢၼ်ၸိူင်ႉမိူဝ်ႈၵႆႈၼၼ်ႉ ဝရလႃႇၽီႇ လပတေယ လပတေ မၼႃႇပမ်ႇၼၼ်ႉယဝ်ႉ။ ဢၼ်ႁဝ်းၼႅတ်ႈသၢၵ်ႈၸႂ် ႁဝ်းပဵင်းပေႃးၸႂ် ႁဝ်းၵျိူၵ်ႈၸႂ်ႁဝ်း ၼႂ်းတၵႃႇၵႃႇမ ယိင်းၸၢႆးၶဝ် ၼႅတ်ႈသၢၵ်ႈၸႂ် ၵျိူၵ်ႈၸႂ် ပဵင်းပေႃးၸႂ် ဢမ်ႇႁိုဝ်ၼေႃႈ။ လႆႈလူႇပူႇၶမ်းၼႆႉ လႆႈလူႇပူႇႁေႃးတြႃးလူင်ၼႆႉ လႄႈသင်ၼႆ ၼႅတ်ႈသၢၵ်ႈပဵင်းပေႃးၸႂ် တၵႃႇပေႃႈယိင်းၵႅဝ်ႈ ၼႅတ်ႈသၢၵ်ႈၸႂ်ယူႇႁိုဝ်၊ လႆႈလူႇသင်ႇၵၢၼ်း ၼႅတ်ႈသၢၵ်ႈၸႂ်ယူႇႁိုဝ်၊ မႄႈၸၢင်ႈၶမ်းၼႃႇ ၸွင်ႇပဵင်းၸႂ်ႁိုဝ်။ ပေႃးပဵင်းပေႃးၸႂ်ၵေႃႈ ၸိူင်ႉၽြႃးပဵၼ်ၸဝ်ႈႁေႃး တၵႃႇၶဝ်ၸဝ်ႈသင်ႇၵၢၼ်းၶဝ် ပဵင်းပေႃးၸႂ်ၽၢင်မၼ်းၼေႃႈ။ ဢၼ်မိူဝ်ႈၼၼ်ႉၼၼ်ႉ မၼ်းဢုၵႃႇၸူႇၸွႆႇၼၼ်ႉၼႆႉ သင်ႇၵၢၼ်းဢၼ်ၵႃႈယႂ်ႇၶၼ်ၼမ် ၼုင်ႈၵမ်ႇၽီႇၵမ်ႇၽႃႇၼၼ်ႉၼႃႇ ၵေႃႈၶျေႃးမိူၼ်ၸိူင်ႉယွတ်ႈတွင်ၵူၺ်ႈ ဢွၵ်ႇမႃးၵႃႈသီႇၵႃႈလဵဝ် တိုင်ႇဝႃႈ မၼ်းလႆႈလူႇလႆႈတၢၼ်းၼေႃႈ၊ လႆႈလူႇလႆႈတၢၼ်းမၼ်းၼၼ်ႉ ၼႆႉ ဢၵျူဝ်းၵႂႃႇၸွမ်းပၼ်ၼႆႉ ဢၼ်ၼႆႉ သၢၵ်ႈၸႂ်ပဵင်းပေႃးၸႂ်ၼႃႇ ႁဝ်းလႆႈလူႇလႆႈတၢၼ်း ပေႃးၼႆၸိုင် ဢၼ်ပဵင်းပေႃးၸႂ်ၼၼ်ႉ တေလႆႈယဝ်ႉဝႃႈ မၼ်းဢုၵႃႇၸူႇၸွႆႇၼၼ်ႉ မိူဝ်ႈမၼ်းလူႇမၼ်းတၢၼ်း မၼ်းသူးတွင်းႁႂ်ႈပဵၼ်ၽီႁႂ်ႈပဵၼ်သၢင် ဢၼ်ဝႃႈမၼ်းတိုၼ်းမီးလႃးလႃး ဢထႅတ်ႈမၢၵ်ႈဢထႅတ်ႈၵူဝ်ႇ ၼိပ်ႉပၢၼ်ႇတြႃး ႁႂ်ႈၵႂႃႇၶႂ်ႈလႆႈႁဵတ်းၵၢၼ်ၼႆဝႃႈ ၶွင်ဢွၵ်ႇမၢၵ်ႈဢႅပ်ႇဢွၵ်ႇၵူဝ်ႇဝႆႉ ၵႃႈမၼ်းပေႃးလႆႈ ဢထႅတ်ႈမၢၵ်ႈဢထႅတ်ႈၵူဝ်ႇ ဢၼႃႇၵၢမ်ႇပေႃးပဵၼ်ၼႃႇလူင် ၼႆယဝ်ႉ ၵမ်းၼႆႉ ပေႃးဝႃႈမၼ်းလူႇၼႆၵေႃႈ မၼ်းတၢႆမိူဝ်းပဵၼ်တီႈသၢင်ပုၼ်ႉၼႃႇ ၵၼ်ၼႆႉ သၢၵ်ႈၸႂ်မၼ်း မိူဝ်ႈဢွၼ်တၢင်းၼၼ်ႉၵေႃႈ မၼ်းလူႇဝႆႉဢွၼ်တၢင်းၼၼ်ႉၵေႃႈ ၸင်ႇလႆႈမႃးပဵၼ်ဢၼ်ၼၼ်ႉၵေႃႈယဝ်ႉၼႆ။ ၼႆလႄႈ ၵမ်းၼႆႉ ၼႆႉဢၼ်ၼိုင်ႈၼႆႉ ၵမ်းၼႆႉ ဢႅတ်ႉၵတ ဢထူဝ်းမျႃးၵူႈတႃႇ တႃႇပိရုဒေႃးတုရိ ဢႅတ်ႉၵမႃႇ ထူဝ်းမျႃးၵေႃး ပုၼလပတိ တၽၢင်ႇ ပျႃႇၺိယတႃႇၼိ ဢႅတ်ႉၵတံ ဢထုတ်ႉဢမျၢတ်ႈၵူႈ ဢၼ်ထွတ်ႈဢၼ်မျၢတ်ႈ ဢၼ်ၵႃႈယႂ်ႇၶၼ်ၼမ်ၼႆႉၼႃႇ ၸိူင်ႉတၵႃႇၵႃႇမ ယိင်းၸၢႆးၶဝ် ပဵၼ်ၵႃႈယိပ်းၶူၼ်ယိပ်းၵုၼ်းယိပ်းသၢတ်ႈ မႃးၺႃးသႃႇသၼႃႇၽြႃးပဵၼ်ၸဝ်ႈ ဢသၢၵ်ႈဢွၼ်ႇႁဝ်းၼႆႉ မၼ်းၶႃႈသင် မၼ်းၸၢင်ႈသိဝ်းသုတ်း မိူဝ်ႈပဵၼ်ၵူၼ်းမႃးတိုၼ်ႇတူဝ်သေယဝ်ႉလႄႈ လႆႈလူႇလႆႈတၢၼ်းလၢႆမိုၼ်ႇလၢႆ ၵႃႈႁိုဝ်ၸိူင်ႉႁဝ်းဝႃႈမႃးၸိူဝ်းၼၼ်ႉၼေႃႈ။ ၸဵမ်ဝႃႈ ၵၢၼ်ၵျွင်းဢၸႃႉ မီးၵႂႃႇၵူႈသမ်ႇၵူႈပိူင်ၼႆ ဢၼ်လူႇႁဵတ်းထႅင်ႈဢၼ်ၼႆႉၵေႃႈ ၵိုတ်းၼမ်ၼႆၸႃႉႁိုဝ် ၵိုတ်းၼမ်ၼႆၸႃႉ ယွၼ်ႉတူဝ်ၸူဝ်ႈတၵႃႇၶဝ်ပႆႇတၢႆၼႆ တေလႆႈႁဵတ်းထႅင်ႈတိၵ်းတိၵ်း ယႃႇပေၶျေႃႉၵၼ်ၼေႃႈ။ ၶဝ်ဢဝ်သႂ်ႇၸႂ်သႂ်ႇၶေႃး ဢပႃႉမႃႇတႃႉ တႃႉတႃႉၸႃႉ တႄႇငဝ်ႈမႃး မိူဝ်ႈတႆႈဢၼ်လူင်လိုမ်းၼႆႉ တၢၼ်ႇၽႂ်တၢၼ်ႇမၼ်းဝႃႈ မုၵ်ႉၸွၵ်ႇပႄႉၶႃၵေႃႈဢဝ်ၶႃ ၸၢင်ႉငႃးပႄႉတုမ်ၵေႃႈဢဝ်တုမ် မၼ်းၼၼ်ႉၼႃႇၼေႃႈ။ တၢၼ်ႇၽႂ်တၢၼ်ႇမၼ်းႁိုဝ် ၼႆယဝ်ႉၼႆ ၶႂ်ႈယူႇယႂ်ႇလူႇလူင်တၢၼ်ႇႁိုဝ်ၼႆၵေႃႈ ပေႃးႁဝ်းမီးၼႆၵေႃႈ ၶိုၼ်းပဵၼ်လႆႈလႃႇၼေႃႈ။ ၵမ်းၼႆႉ မႄႈၸၢင်ႉၶဝ်ၼႃႇ ၸွင်ႇယိင်းမႄႈသၢၵ်ႈၸႂ်ႁိုဝ် ပေႃးထၢမ်ၼႆ မႄႈသၢၵ်ႈၸႂ်ၶဝ် ႁူႉတီႈဝႃႈၼႆမႃးၼေႃႈ။ မႄႈသၢၵ်ႈၸႂ်ၶဝ်ယဝ်ႉၼႆ ဢႅတ်ႉၵတ ဢထုတ်ႉဢမျၢတ်ႈဝႃႈ ဢၼ်ထုတ်ႉဢၼ်မျၢတ်ႈလူင်ၼႆႉ ဢၼ်လႂ်ၼႆႉ မျၢတ်ႈႁႂ်ႈပိူၼ်ႈမီးသီႇမဵဝ်းဢႃႈ။ ၵႃႈၼႆႉ ဢႅတ်ႉၵတ ဢထုတ်ႉဢမျၢတ်ႈၵေႃႈ ဢႅတ်ႉၵမ ဢႅတ်ႉၵတ ဢထုတ်ႉဢမျၢတ်ႈၵေႃႈ တႃႇတႃႇပေႇရုဒေႃးတုတိ ဢႅတ်ႉၵမ ဢထုတ်ႉဢမျၢတ်ႈၵေႃႈ ပုၼလပတိ တၽၢင်ႇ ပျႃႇၺိယတႃႇတိ လႆႈၶိုၼ်းဢၼ်ၼၼ်ႉဝႃႈ။ ဢထုတ်ႉဢမျၢတ်ႈလူင်သီႇမဵဝ်း မၼ်းတေလႆႈၶပ်ႉၼႄ ၼိုင်ႈ လႆႈလူႇသိၼ်မႂ်ႇၼႃႇ၊ လူႇသိၼ်မႂ်ႇလႆႈတၢၼ်ႇပၵ်းတႅင်းၵႃး၊ လိၼ်သိၼ်မၼ်းမီးတၢၼ်ႇပၵ်းတႅင်းၵႃး၊ တႅၵ်ႈဢဝ်ၼိူဝ်ႉၼႂ်ၼိူဝ်ၽိဝ်ၼင်လိၼ်မိူင်း လူင်းတေႃႇထိုင် 1,40,000 240,000 ယူႇၸႂ်ၼႃႇ ပေႃးၼႆ ပေႃးထူၺ်ႈၶိုၼ်ႈမႃးၸိုင် ငေႃႈမႃးထုပ်ႉပျႃးယဝ်ႉ ပေႃးၼႆ ဢဝ်သိုဝ်ႇဝႃႈ မီးၵႃႈႁိုဝ် တေမီးၵႃႈႁိုဝ် ပေႃးၼႆ တေၵႂႃႇလၢႆၵႃႈႁိုဝ်ၼိုင်ႈ။ ၵမ်းၼႆႉ တၢၼ်ႇပၵ်းတႅင်းၵႃးဝႆႉၵွၼ်ႇ လိၼ်ၼၼ်ႉ ၸူဝ်ႈလိၼ်သိမ်ႇၼၼ်ႉ သမ်ႉၵႂၢင်ႈဢတၢၼ်ႇၵႃႈႁိုဝ်ၼိုင်ႈၼႆ သင်သမ်ႉလူမ်လူင်းၵႂႃႇ 84,000 ယူႇသၼႃႇၼၼ်ႉ ဢဝ်မႃးႁဵတ်းပျႃးၵေႃႈၼႆ ႁဝ်းလူဝ်ႇဝႆႉၸိူင်ႉႁိုဝ်လႆႈၸိူင်ႉၼၼ်ဝႃႈ လႆႈတႃႇၼၼႃႇ ၼင်လိၼ်ႁဝ်းၼၼ်ႉ တႃႇၼႁဝ်းၼၼ်ႉ လိၼ်မိူင်းႁဝ်းတေလႆႈၵိၼ်ပိူင်ၼၼ်ႉ တႃႇၼၼႃႇ လူဝ်ႇသိမ်ႇ သိမ်ႇလူင်လႆႈ ပဵၼ်ဢထုတ်ႈဢမျၢတ်ႈ မီးသီႇမဵဝ်း။ ၼိုင်ႈ သိမ်ႇယႃႇၽေပိူၼ်ႈ၊ သွင် သမ်ႉလႆႈလူႇပိတၵၢတ်ႈသၢမ်ၵွင် ၸိူင်ႉၽြႃးၵႃႇပေႃႉ ၽြႃးၵႃႇထွၼ်း လႆႈလူႇတေႃႈလဵဝ်ၼႆႉ ပိတၵၢတ်ႈသၢမ်ၵွင်ၼႆႉၵေႃႈ မၼ်းမျၢတ်ႈႁေပိူၼ်ႈ။ သၢမ် လႆႈလူႇသင်ႇၵၢၼ်းၵထိၼ်ႇ မျၢတ်ႈႁေပိူၼ်ႈ။ သီႇ လႆႈၶၢမ်ႇၸၢင်ႈ မျၢတ်ႈႁေပိူၼ်ႈ။ ၶဝ်ၼႆႉ ၸွင်ႇၵၢင်းသိမ်ႇ မၼ်းၵၢင်းသိမ်ႇသီႇဢၼ်ၼႃႇ။ ဢၼ်မေႃပိတၵၢတ်ႈသၢမ်ၵွင်လႄႈ ဢွၵ်ႇမႃးပီႈယႂ်ႇယူႇသေၼႆႉ မၼ်းလႆႈတီႈမေႃပိတၵၢတ်ႈသၢမ်ၵွင် ၸင်ႇလုၵ်ႉၶိုၼ်ႈၼႂ်းသိမ်ႇပဵၼ်ၼႃႇ။ ပဵၼ်ပုၵ်ႉၵူဝ်ႇဢွၵ်ႇမႃးတီႈၼႂ်းသိမ်ႇ ၶၢမ်ႇၸၢင်ႈၵိူတ်ႇတီႈၼႂ်းသိမ်ႇ မၼ်းၵိူတ်ႇတၢင်းသူပ်းၼၼ်ႉလႄႈ ပဵၼ်မႃးလွၼ်ႉလွၼ်ႉဝႃႈ ပိတၵၢတ်ႈသၢမ်ၵွင်ၼႆႉၼေႃႈ။ မၼ်းၵိူတ်ႇတၢင်းတႂ်ႈ မၼ်းၵိူတ်ႇတၢင်းသူပ်း ၸဝ်ႈမေႃပိတၵၢတ်ႈၶဝ်ၸဝ်ႈၼႆႉ မိူဝ်ႈၼႆႉၵေႃႈ ၵိူတ်ႇတၢင်းသူပ်း ၸဝ်ႈသြႃႇမိူင်းၼၢင်း ရႁၢၼ်းသွင်ပႃးယဝ်ႉၼေႃႈ။ ၵိူတ်ႇပဵၼ်လုၵ်ႈၶၢမ်ႇ ပေႃႈယိင်းၵႅဝ်ႈၼႆႉပၢင် ပဵၼ်လုၵ်ႈၶၢမ်ႇၼၢင်းငူဝ်းၶမ်း ၸၢင်ႈၸိုဝ်ႈဝႃႈ ၸၢႆးၼွင်တိုၼ်းၶွင်ပၢင် သွင်ပႃးၼႆႉ ၵိူတ်ႇတီႈၼႂ်းသိမ်ႇ မိူင်းၼၢင်း ၵိူတ်ႇတၢင်းသူပ်းၼေႃႈ။ ၼႂ်းသမ်ႉၵၢင်းသိမ်ႇ ဝႃႈၵိူတ်ႇတီႈၼႂ်းသိမ်ႇၼၼ်ႉယဝ်ႉ။ တူဝ်ၵၼ်ၼႆႉ ပိတၵၢတ်ႈသၢမ်ၵွင်ၼႆႉၵေႃႈ ၵၢင်းသိမ်ႇ ၸိူင်ႉဝႃႈ ၵထိၼ်ႇၼႆႉၵေႃႈ ၸွင်ႇၵၢင်းသိမ်ႇ မိူဝ်ႈပူၼ်ႉမီးသိမ်ႇပဵၼ်လႆႈ ၸိူင်ႉႁဝ်းမိူဝ်ႈၼႆႉ လႆႈၶၢမ်ႇတၢင်းယၢပ်ႇၸိူင်ႉႁိုဝ်ပေႃးၼႆ ဝၢႆးတၵႃႇၶဝ်မိူဝ်းလႄႈ တေပႃးသင်ႇၶႃႇၼေႃႈ မိူဝ်းၵႂႃႇတီႈၵျွင်းမိူင်းၼၢႆးပုၼ်ႉ ပႆႇယဝ်ႉဝႆႉႁဝ်းလႃႈႁၼ် ၸိူင်ႉၼႆလႄႈ ၸိူင်ႉၼႆ မိူင်းၺၢပ်ႇၵႃႈပုၼ်ႉ ၸဝ်ႈသြႃႇၶဝ်ၸဝ်ႈ တေၺၢပ်ႇပၼ်ၸဝ်ႈပႃးလႄႈမူၼ်းၼႃႇ ၶဝ်ၸဝ်ႈပၼ်ပႃးလႄႈ ပႃးၼၼ်ႉတေလႆႈၶၢင်းဢႃႈ။ သင်ႇၶႃႇၶဝ်ၸဝ်ႈ မိူင်းၺၢပ်ႇပၼ်ၼႃႇ ပုၼ်ႉသႅင်တၵႃႇၶဝ်ယဝ်ႉ တၵႃႇၶဝ်လႄႈ မီးဢၼ်ဝႃႈ ပႃႇၼီႇတင်ႇတရႃႇ ဝုတ်ႉတတုၵ်ႉၶႃႇ တူဝ်မိူဝ်ႈၵႆႈၵႆႈ မီးၼၼ်ႉယဝ်ႉ တၵႃႇၶဝ်လႄႈ ပၼ်ၵိၼ်ၼမ်ႉၸဵမ်မၼ်းယဝ်ႉဝႃႈ ယႄႇၼႆႉ တေႁဝ်းမုၼ်ၸဝ်ႈ တေလႆႈယိပ်းမႄးပၼ်ၼၼ်ႉၼႃႇ ၼေႃႈ။ ယႄႇၼႆႉ ပေႃးႁဝ်းမေႃသုင်းမၼ်းၼႆ တေၸၢင်ႈၶမ်ၶေႃးၼႆႉ ယႄႇၼႆႉ ပေႃးႁဝ်းမေႃသုင်းမၼ်းၼႆ ၶမ်ၶေႃးယဝ်ႉ မိူၼ်ဢွႆႈၼႆႉ ၼမ်ႉၸဵမ်ၼႆႉ တၵႃႇၶဝ်ၵႂႃႇယဝ်ႉယဝ်ႉ ၸဝ်ႈတႃႇၼၶဝ် တင်းမူတ်းတင်းသဵင်ႈ ဢဝ်ၵႂႃႇဢဝ်ၼမ်ႉၸဵမ်မၼ်း ႁဝ်းၵေႃႈ ပေႃးမေႃႁဵတ်း ပေႃးႁဝ်းမႄးၸုပ်ႇလီလီ ၼမ်ႉၸဵမ်မီးၵေႃႈ ပေႃးမေႃယိပ်း ပေႃးၼႆလႄႈ ယႄႇၶမ်ၶေႃးၼေႃႈ။ ဢိၼပုၵ်ႉၵူဝ်ႇ ထေႇယပုၵ်ႉၵူဝ်ႇ ဢိၼပုၵ်ႉၵူဝ်ႇ တႃႇယိသပုၵ်ႉၵူဝ်ႇ တႃႇမိပုၵ်ႉၵူဝ်ႇၼႆႉ မီးမႃးထႅင်ႈမၼ်း ပုၵ်ႉၵူဝ်ႇၸိူဝ်းၼၼ်ႉ တေလႆႈသင်ႇၶႃႇႁေၵၼ်ၼႆႉ တေလႆႈၶႅပ်းၶၢင်း ၵႂႃႇၺႃးတီႈၵျွင်းမိူင်းၼၢႆးပုၼ်ႉၼႆႉ သမ်ႉလႆႈဢဝ်ၶိုၼ်းမႃး တီႈၶၢင်းၵႃႈပုၼ်ႉသင်ႇ ပေႃးႁဝ်းသွၵ်ႈတႄႇဝႃႈၵၼ်ၼႆၵၼ်ၼႆႉ ႁဝ်းယႃႇႁၢၼ်းယူႇၵၼ်ၼႆႉ တေလႆႈဢွၼ်ၵၼ်မႃးၶၢင်းၵထိၼ်ႇၵၼ်ၼႆႉ ၶိုၼ်းၼႆႉ ပဵၼ်သွင်ၶွၵ်ႈသၢမ်ၶွၵ်ႈ ဝႆႉၸိူင်ႉၼႆ သုၵ်ႉသၵ်ႉဝႆႉ ၸဝ်ႈသြႃႇတေႃႇလူႇၸိူဝ်းၼႆႉ ပီႈႁေႃးယၢဝ်းႁေၼႆဝႃႈ တၢင်းပုၼ်ႉၼႆႉ မီးၶဝ်ႈသီႇမႃး ၸၢၵ်ႇသင်ႇၶႃႇ တဵမ်တီႈၵေႃႈ ႁႃသမ်ႉၵႂႃႇယၢမ်ႈႁေႃးတြႃး လိုမ်းၼႆယဝ်ႉ လိုမ်းတႄႉ တီႈၸဝ်ႈၼႃႇ ၵမ်းၸဝ်ႈ တီႈထႃႈမႃးၼႃႇ တီႈထႃႈမႃး။ ဢၼ်ၼၼ်ႉ ၸၢင်ႈလူႇၺၢပ်ႈသီႇမဵဝ်းၼႆႉ တွင်းၽႂ်မၼ်းၼေႃႈ။ ၼိုင်ႈသိၼ် ၼိုင်ႈသိၼ် သွင်ပိတၵၢတ်ႈ သၢမ်ၶၢမ်ႇၸၢင်း သီႇသင်ႇၵၢၼ်းၵထိၼ်ႇ ၺၢပ်ႈ သင်ႇၵၢၼ်းၵထိၼ်ႇ ၺၢပ်ႈၼႆႉ မၼ်းဢမ်ႇၸႂ်ႈ ဢၼ်ၼႆႉ မၼ်းဢမ်ႇၸႂ်ႈ ဢႃႇမိသပူႇၸႃႇယဝ်ႉ မၼ်းပဵၼ်ထမ်ႇမပူႇၸႃႇ။ ထမ်ႇမပူႇၸႃႇယဝ်ႉၼႆႉ ပေႃးႁဵတ်းၵထိၼ်ႇၼႆႉ ပေႃးၼႆၸိုင် ဢဝ်ပိတ်ႉၸေးလႄႈ ပႃးသီႇပိူင်ၼႆႉ ဢႃႇမိသပူႇၸႃႇ ဢမ်ႇၸႂ်ႈ ဢဝ်ယိၼ်းပဵၼ်ထမ်ႇမပူႇၸႃႇတႄႉၸွမ်း။ မၼ်းယၢင်ႇဢၽႆးၼႆႉ ၶီႈၸူးယၢင်ႇယေႃး ထေႃးပၼႃႇ တႄႉတႄႉဝႃႈဝႃႈၼႆႉ ပဵၼ်ထမ်ႇမပူႇၸႃႇၵႂႃႇ ဝႃႈပေႃးႁဵတ်းသင်ႇၵၢၼ်းၵထိၼ်ႇၼႆယဝ်ႉ။ ပေႃးႁဵတ်းသင်ႇၵၢၼ်းၵထိၼ်ႇ ၶႂ်ႈလူမႃးယဝ်ႉ ပေႃးလူလႆႈတႃႇသေႇ ၵေႃႈၼႃႇ ၼၼ်ႉပဵၼ် ဢၵႃႇလတႃႇၼ ၼႆႉပဵၼ်ၵႃႇလတႃႇၼ ၶိုဝ်းၵႃႇလတႃႇၼ ဢၵႃႇလတႃႇၼ ၵႃႈတီႈ လူဝ်ႇဝႃႈ ဢိၼ်းၼတၵ်ႉသိၼ်တႄႉ ပေႃးၶဝ် တၵႃႇပေႃး ဢူးသၢမ် ပၢင်းမိုဝ်းႁေႃးၼႆႉ မိုဝ်းႁေႃးၵၼ်ၼၼ်ႉၼႃႇ ၵႃႇလတႃႇၼ ဢၵႃႇလတႃႇၼ ၵမ်ႈၽွင်ႈ ဢဝ်တင်းၶုၺ်ႇတီႈဝႆႉ ပေႃးဢမ်ႇႁူႉတီႈၵွင်ၼႆ မွတ်ႇပႅတ်ႈႁဵဝ်ႈၼႃႇၼေႃႈ ႁဵဝ်ႈၼႃႇ ၵေႃႉတူၺ်းၼႆႉၵေႃႈ ပေႃးလီတီႈဝႆႉၵႃႈႁိုဝ် မိူဝ်ႈလႂ်ႁေႃးယဝ်ႉၵေႃႈ ႁဵဝ်ႈမေႃႈတိၵ်းတိၵ်းၼႃႇ မေႃႈတိၵ်းတိၵ်း ၶဝ်မေႃႈတိၵ်းတိၵ်း ပေႃးႁေႃးၽိတ်း ၽိတ်းယူႇတိၵ်းတိၵ်းယဝ်ႉ ႁဵတ်းၼႆယဝ်ႉ ပေႃးလီတီႈ လီမွတ်ႇပႅတ်ႈႁဵဝ်ႈၸိူင်ႉၼၼ်ၼႃႇ ယဝ်ႉၵေႃႈၼႆ တႃႇၼမျၢတ်ႈသီႇမဵဝ်းဝႃႈ ၼႆႉ ဢၵတဝႃႈ ဝရတတႃႇတႃႇ ဝရလႃႇၽီႁေႃးတိ ဢၼ်ဝႃႈ လၢတ်ႈၼႄတီႈၵႅပ်ႈသုတ်းမၼ်း တေႃႇၵႃႇလု တွင်းတႃႇသမေဝႃႈ ၵူႈၵေႃႉၵူႈၵူၼ်း ႁဵတ်းသင် ၼိပ်ႉပႃႇၼပိတ်ႉၸေႃးႁေႃးတု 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 ႁႂ်ႈပဵၼ်ဢထေႃးပႃႉၼိပ်ႉပၢၼ်ႇ။ ၵူၺ်းၼႃႇ ပေႃးႁူႉလွင်ႈၼိပ်ႉပၢၼ်ႇ မၼ်းၶႂ်ႈၵႂႃႇ ၼိပ်ႉပၢၼ်ႇၼၼ်ႉ ပဵၼ်ငြိမ်းယဵၼ်လူင်ၼင်ၼႆ ၸဵပ်းယဵၼ်လူင် ၸဵပ်းယဵၼ်လူင် ဢထၢင်ႇၵၢင်ၸႂ် ထၢင်ႇၸူဝ်ႈတီႈလႂ်ၵႂႃႇ ၸၢမ်ႇငိုၼ်းၸၢမ်ႇၶမ်းၼႆလႄႈ တၢႆယူႇပွၵ်ႈထၢင်ႇႁႃႁဵတ်းထၢင်ႇဢႃႇႁၢၼ် ထၢင်ႇၼႆႉပဵၼ်ၸိူင်ႉၼၼ်ၼႃႇ။ ပိူၼ်ႈဝႃႈၵေႃႈဝႃႈၼေႃႈ ပေႃးႁူႉလွင်ႈၼိပ်ႉပၢၼ်ႇၼႆႉ ႁဝ်းတေဢမ်ႇၶႂ်ႈၵႂႃႇၼိပ်ႉပၢၼ်ႇယဝ်ႉ။ ၵူၺ်းၼႃႇ မၼ်းၵတ်းယဵၼ်လီၼႃႇတႄႉ သၼ်ႇတိသုၶၼႆႉ သုတ်းထီးမၼ်းၼႃႇ သုတ်းထီးဢႃႉ။ ၼိပ်ႉပၢၼ်ႇ ဝရတတႃတႃ လူႇတၵႃႇ လူႇတွင်းတႃႇ သမ်ႇယေႇယၼိင်ႇ ၶေႇတေႃးယႃႇၵေႃး ဝရလႃႇၽီ တွင်းတႃႇ သမ်ႇယေႇယၼိင်ႇ ၶေႇတေႃး တႃႇတႃႇ ပိတုတေႃးတိ ဝရလႃႇၽီ တွင်းတႃႇ သမ်ႇယေႇယၼိင်ႇ ၶေႇတေႃးယႃႇၵေႃး ယတိ ႁေႃးတိ ၽိ ဢၼ်မုင်ႈမွင်းတွင်းတႃႇၼၼ်ႉလႆႈဝႃႈ တူၺ်းဢုၵႃႇသူႇၸွႆႈလူး။ ဢုၵႃႇသူႇၸွႆႈၼၼ်ႉ မၼ်းလူဝ်ႇပဵၼ် မၼ်းပဵၼ်ဢရတမၵ်ႉ ဢရတၽူဝ်ႇ လူဝ်ႇပဵၼ်ရႁၼ်းတႃႇၵူၺ်းၼၼ်ႉ။ ဢၼႃႇၵၢမ်ႇၽီၼေႃႈ တႃႇတေၶိုၼ်းလူင်းမႃးထႅင်ႈၼႂ်းမိူင်းၽီႁူၵ်းၶူင်း လူင်းမႃးႁႃမိူင်းၵူၼ်း မၼ်းၸဝ်ႈမႃးပွၵ်ႈ မႃးပွၵ်ႈဢဝ်ဝႃႈ ဢုၵႃႇသူႇၸွႆႈၼၼ်ႉ လူဝ်ႇဢဝ်ၼိပ်ႉပၢၼ်ႇၵူၺ်းယဝ်ႉ ဢဝ်ၼိပ်ႉပၢၼ်ႇၵူၺ်းၼၼ်ႉၵူၺ်းယဝ်ႉ ၼႆ။ ဢၼ်ႁဝ်းတွင်းတႃႇသမ်ႇယေႇ ၵႃႈပဵၼ်ၵူၼ်းတင်းလၢႆ မုင်ႈမွင်းတွင်းတႃႇၼၼ်ႉ တေလႆႈၼႆဝႃႈ ၼႆၸွင်ႇဢၼ်မုင်ႈမွင်းၼိပ်ႉပၢၼ်ႇ ၼိပ်ႉပၢၼ်ႇၼၼ်ႉ ၽႂ်မၼ်းလႆႈ ဢွၼ်လႆႈ ပေႃးဢၼ်ဢထွတ်ႈဢမျၢတ်ႈၶွင်ႁဝ်း လႆႈယူႇလႆႈတၢၼ်း ဢၼ်ၼၼ်ႉၵေႃႈ တေလႆႈဝႃႈ။ ယၢင်ႇၼႆႉ ၼွင်ႉၵႃႈမႂ်ႇထႅင်ႈ တိတ်ႉထၼ်ႇတိ တိတ်ႉထၼ်ႇတတေႃး တိတ်ႉထမုပိတိၵႃႇၼံ ဢယႃႇထႃႇၼ ထႃႇၼ တီႈဢၼ်ထွတ်ႈမျၢတ်ႈလီၼႃႇၼၼ်ႉ ၸၢင်ႈလႆႈႁွတ်ႈၽႅဝ်ဢႃႈၼေႃႈ။ ဢၼ်ဢလူဝ်ႇဢတၢၼ်းႁဝ်းၼၼ်ႉၵေႃႈ ဢၼ်မၼ်းမျၢတ်ႈၶၢမ်ႇဢထူးသဝိင်ႇ ၶီႈမုၼ်းဢတေႃးဝႃႈ တေဢၢမ်းဢေႃးထေႃးပၼႃႇၵႃႈႁိုဝ် ႁၢင်ႈလီၵႃႈႁိုဝ် တင်ႈၵႄႇၵႃႈႁိုဝ် ၶႂ်ႈဢဝ်ပွၵ်ႈဢိၼ်းၵႅဝ်ႈၼႆႉ ၶႂ်ႈဢဝ်တၢၼ်ႇၸဝ်ႈၵဝ်ႇလႅင်းၼႆလႄႈ လွမ်တိုၼ်း ၶႃႈမႃးၼႆႉ တႃမႃးတူၺ်းပၼ်ၼႃႇ ပွၵ်ႈၵႃႈတၢဝ်းတူၺ်းႁိုဝ်မိူဝ်ႈၼႆႉ ႁၢင်ႈလီၸႃႉ သုတ်းပၵ်းသုတ်းထီးမၼ်းယဝ်ႉယဝ်ႉ မၼ်းမီးတီႈဝႆႉသင်ယဝ်ႉ။ ၽြႃးပဵၼ်သင်ႇၵႃႇၼႃႇၼႆႉၵေႃႈ ဢလူဝ်း ဢဝႃႇၶျွၵ်ႉသေၼႆႉ လွၵ်ႈတေႃးပုၵ်ႉၵူဝ်ႇၼႆႉ ဢူဝ်းယုင်ႈတၢတ်ႈဢိ ဢူဝ်းယုင်ႈလဝ်ႈဢိ တၢၼ်ႇလီၸဝ်ႈရႁၢၼ်းၵေႃႈ ၼၼ်ႉဝႃႈ 60 ၼၼ်ႉၵႂႃႇၼႃႇ ႁၢင်ႈလီၼႃႇ ဢလူဝ်း သုတ်းထီးယဝ်ႉဢႃႈၼႃႇ။ ၼႆႉ ႁၼ်ၵေႃႈယဝ်ႉၼေႃႈ ဢဝ်ၸႂ်သီႇၼႃႇ ႁဵတ်းဢဝ်ယဝ်ႉၵေႃႈ မုၼ်ၸဝ်ႈလၢတ်ႈၵႂႃႇၼႆၼႃႇ။ ဢၼ်မျၢတ်ႈလူင်ၸိူဝ်းၼႆႉ ႁဝ်းလႆႈယူႇလႆႈတၢၼ်းၼႆႉ ပေႃးၼႆၸိုင် ဢၼိတမ်ႇတ ဢၵျူဝ်းမၼ်းၼၼ်ႉ ဢၼ်ထွတ်ႈမျၢတ်ႈလီၼႃႇ ၶိပုၼ်ႇဢၼ်ၼၼ်ႉၼႃႇ တေလႆႈႁွတ်ႈၽႅဝ် မိူဝ်ႈၸိူင်ႉ ပုၵ်ႉၵႃႇပဵၼ်ၸွႆႈၼၼ်ႉယဝ်ႉၼႆ။ ၼႆႉ ယၢမ်းတေႃႈလဵဝ် တၵႃႇတၵႃႇမ ယိင်းၸၢႆးၶဝ် ၸဝ်ႈတႃႇၼ တင်းမူတ်းတင်းသဵင်ႈ လႆႈလူႇလႆႈတၢၼ်း၊ ဢၼ်လႆႈလူႇတၢၼ်းမႃး ၽၢႆႇပႃႈလင်ယဝ်ႉလႄႈသင်၊ ဢၼ်ၽွင်းလႆႈလူႇယၢမ်းမိူဝ်ႈၼႆႉလႄႈသင် တေလႆႈလူႇထႅင်ႈမိူဝ်းၼႃႈလႄႈသင်ၼႆႉ ဢဝ်ၼႆႉပၵ်းႁဵတ်းပိူင်မၼ်းၼႆႉ၊ ယႃႇၼႆႉပၵ်းႁဵတ်းပိူင်ထွမ်ႇတူၺ်းယဝ်ႉ ဢေႃႈ ပိူၼ်ႈႁဵတ်းၼႆႁွႆး ဢေႃႈ ပိူၼ်ႈႁဵတ်းၼႆႁွႆးၼႆ ႁႂ်ႈလၵ်းတၢင်းလၵ်းလႅမ်လိင်ႇမႃႇၼေႃႈ၊ တၢင်းလၵ်းလႅမ်လိင်ႇမႃႇ ႁေႃးတြႃးလႄႈ ၵူဝ်တၵႃႇႁူႉယူႇ ပေႃးဢမ်ႇၸႂ်ႈ ၶႂ်ႈႁႂ်ႈသူႁူႉၼႃႇၼႃႇ ၶႂ်ႈႁူႉၼႃႇၼႃႇ ဢမ်ႇလူဝ်ႇသင် ႁဝ်းဢမ်ႇၸၢင်ႈလူဝ်ႇသင် လူဝ်ႇသင် ႁူႉတၼ်းလုၵ်ႈတႅင်တဝ်ႈၵေႃႈ မၼ်းလူဝ်ႇ ၼေႃႈ။ ၶႂ်ႈတၵႃႇၶဝ် ႁဝ်းသႃႇလႆႈပဵၼ်သႃႇတၵႃႇ ႁဝ်းလႆႈၶၢႆႉၽုင်ၼႆၼႆလႃႈ၊ ႁဝ်းလႆႈၶၢႆႉၽုင်ၼႆလႃႈ။ ၸူဝ်ႈပႆႇလႆႈၼိပ်ႉပၢၼ်ႇၼႆႉ ၶၢႆႉၽုင်ၼႆ မိူင်းၵူၼ်းၼႆႉ ပေႃးလႆႈယူႇၵႃႈႁိုဝ်ၼႃႇ၊ ပေႃးလႆႈယူႇၵႃႈႁိုဝ်ဢႃႈ။ ၵွႆးလႃႈ ၵွႆးမၼ်းၼႆႉ ႁဝ်းၵႅၼ်ႇသႅၼ်ႁူတ်းၵူႈလွင်ႈ၊ ၵွႆးလႃႈ ၵွႆးမၼ်းၼႆႉ ႁဝ်းၵႅၼ်ႇသႅၼ်ႁူတ်းၵူႈလွင်ႈ၊ ႁွင်ႈၶႃႈသႃႇသၼႃႇ ၸေႃႇၸေႃႇၸူး ၶၢႆႉသူႇၽင်ႇၵၢင်ႁွင်ႈ တူၺ်းၼႃႈမိူင်းႁၢင်ႈမၼ်းႁၢင်ႈႁၢႆး ႁၢင်ႈႁၢႆးၵူႈလၢႆး ၶုၼ်ႁဵတ်းမူၼ်ႇမူၺ်ႉဢွင်ႇသွင်ႇ ၼၼ်ႉ ၼႃႈမိူင်းႁဵတ်းၶုၼ်မူၺ်ႉဢွင်ႇသွင်ႇ ထႃႈႁၼ်လႆႈ ဝၢႆးၼႆႉမႃး မႂ်းမႆႈတူၵ်းၶေႃႈၶႄႉ ၶေႃႈၶႄႉၵူၺ်းတူၵ်းၼၢင်း ၶွႆႈႁွင်ႉၸွမ်းလွႆယဝ်ႉ ဝႃႈၼႆတႄႉ မိူဝ်ႈယိၼ်းၽွင်လွင်ႈမႃးတုင်ႉၼႃး တူၺ်းတုင်ႉၼႃး ၽိူင်းလိူၼ်သၢမ်ဝၢႆး ၽိူင်းပူႇလူင် ပူႇလူင်ၸွပ်ႇသႅင် ယူႇမွင် ဝႃႈၼႆတႄႉ ပေႃးၶၢဝ်းၼၼ်ႉမႃးၼႆ ပေႃးၵမ်းၵွႆမႃးၼေႃႈ သႃႇသၼႃႇၽၢႆးၼႆႉၵေႃႈ ၵႄႇမႃးၼႆယဝ်ႉ။ ဝၼ်းမိူဝ်းမိူဝ်းၼႃႈမႃး ပေႃးၼႆတႄႉ မုင်ႈႁႃၵူၼ်းၵေႃႉၵေႃႈဢမ်ႇႁၼ်ၼႃႇ။ မၼ်းလီယူႇယဝ်ႉ မိူင်းၵူၼ်းၼႆႉ လူဝ်ႇၶၢႆႉၶုင်ၸိူဝ်းဢုပႃႇတၵျွႆႇၼၼ်ႉယဝ်ႉ။ ပိူဝ်ႈၼႆ ၼင်ႇႁိုဝ်တေလႆႈၶၢႆႉလႄႈ မိူဝ်ႈလႆႈလူႇမိူဝ်ႈၼႆႉလႄႈသင် ဢၼ်လႆႈလူႇလႆႈတၢၼ်း ဝၼ်းမိူဝ်းမိူဝ်းၼႃႈၵႆႈလႄႈသင် ဢၼ်လူႇမႃးၵႃႈပုၼ်ႉလင်ၼၼ်ႉ ဢပရႃႇသေႇၼၼ်ႉဝႃႈ ဝၢႆးလိုၼ်းၼႆႉ ႁဝ်းႁူမ်ၸူမ်းၵၼ်ၼင်ႇၽႂ်မၼ်း ႁူမ်ၸူမ်းၵၼ်ၽႂ်မၼ်း ဢၼ်ႁဵတ်းဝႆႉၵမ်းတႄႉၼၼ်ႉ ႁဵတ်းသင်မၼ်းၼႆ ႁဝ်းႁၼ်မိူဝ်ႈလႂ် ၸႂ်ႁဝ်းမႂ်ႇမိူဝ်ႈၼၼ်ႉ ပေႃးၸႂ်ႁဝ်းမႂ်ႇယဝ်ႉ ပေႃးၼႆ ႁဝ်းၸူမ်းၼႆႉ ဢၼ်ၸူမ်းဢပရႃႇသေႇ ဢပရၢင်ႇၼေႃႈ ၼႅတ်ႈၸိတ်ႉတေႃးသေႇၼေႃႈ သေႇၼႃႇ တေႁေႃးတေၶေႇ သေႇၼႃႇ ပဵၼ်ၵမ်းလိုၼ်းၼႆႉ မိူၼ်ႁဝ်းမႄးသုၵ်ႈသီႇ ႁဝ်းသုၵ်ႈသီႇ ပေႃးဢမ်ႇသုၵ်ႈသီႇၼႆ ငဝ်းမၼ်းတွၵ်ႇဝႆႉ ၼႆႉ ပေႃႈၶမ်းလႅင်သွၼ်ႁဝ်း သြႃႇၶမ်းလႅင်သွၼ်ႁဝ်း ပႅၵ်ႇၸဝ်ႈၼႆႉ ပိူၼ်ႈႁွင်ႉဝႃႈ ဝႅၼ်ႈလူင်ၸဝ်ႈႁဝ်းၵေႃႈ ၼႆဝႃႈ ဢၼ်ဝႃႈမိူဝ်ႈဝႃး ပိူၼ်ႈႁွင်ႉဝႃႈ ဝႅၼ်ႈလူင်မိူဝ်းၼႆႉၼႃႇ ႁဝ်းဝႃႈဢႅပ်ႇၸမ်ႈၼႆႉ ပေႃးဢႅပ်ႇၸမ်ႈ ပိူၼ်ႈႁႂ်ႈလႆႈပွင်ႇၶႃႈၼႆ ပွင်ႇဝႃႈ ၵမ်ႈၽွင်ႈ ၵူၼ်းထဝ်ႈၼႆႉ ၵူၼ်းၼုမ်ႇၼႆႉ တေဢမ်ႇႁူႉၼေႃႈ။ ဢႅပ်ႇၸမ်ႈ ပေႃးမုၼ်လုၵ်ႉမၼ်း ႁဝ်းယၢၵ်ႈတူၺ်းၼႃႈ ႁဝ်းဢမ်ႇႁၼ်ငဝ်းၼႃႈ။ ပေႃးႁဝ်းဢဝ်ၽႅၼ်ႇၸုမ်ႉၼမ်ႉၼႆႉ ထူဝ်းပေႃးၼႆ လွၵ်းၼႃႈလၢႆးႁဝ်း လၢႆးၶႅၵ်ႉလႅၵ်ႉၵေႃႈ ႁဝ်းႁၼ်ဢေႃႈ။ မိူၼ်ၼၼ်ဢေႃႈ ဢပရႃႇသေႇၼႃႇ ႁဝ်းပေႃးႁၼ်ၶိုၼ်း ႁဝ်းၸူမ်းလူင်းမႃးၼႆ ႁၼ်ဝႃႈ မုၼ်ၸၢင်းႁဝ်းလႆႈသင်မၼ်းၼႆၼေႃႈ၊ မုၼ်ၸၢင်းႁဝ်းလႆႈၵျၢင်ႉလီသီမႅၼ်ႈၼႆ ႁဝ်းၵေႃႈၸူမ်းလူင်းမႃးၼေႃႈ၊ ႁၼ်ၵူႈၶမ်းလူင်ၵိုၼ်း ႁဝ်းၸူမ်းလူင်းမႃးဢေႃႈ။ ၸူမ်းတႃႇသေႇၼႆႉၵေႃႈ ဢၼ်ၸူမ်းပၼ်တႃႇသေႇၼၼ်ႉယဝ်ႉ။ ၵူၺ်းၼႃႇ ၵမ်းလူင်တင်းလူင်ၼႆႉ တၵႃႇတၵႃႇမႃး ယိင်းၸၢႆးၶဝ် လႆႈလူသင်သေမႃး တေမုင်ႈမွင်း ၶႂ်ႈပဵၼ်ၽီ ယႃႇပေမုင်ႈမွင်း ၶႂ်ႈပဵၼ်သၢင် ယႃႇပေၶႂ်ႈမုင်ႈမွင်း မုင်ႈမွင်းၶႂ်ႈပဵၼ်ပတိသတိ ဢိၵ်ႇၵလႃႇ ၸၵျႃႇဝတေး ပေႃးမုင်ႈမွင်းပဵၼ်ၸိူင်ႉၼၼ် ပေႃးလႆႈ တင်းႁဝ်းသူးတွင်း ႁႂ်ႈၵဝ်ၸိဝ်းတၢႆ ႁႂ်ႈၵဝ်တၢႆ ပေႃးယဝ်ႉၼၼ်ႉ တင်းမုင်ႈမွင်းမိူၼ်ၵၼ်ၼႃႇ။ ပေႃးလႆႈမိူင်းၼႆႉ ပေႃးယိုတ်းမုင်ႈမွင်းဢၼ်ၼိပ်ႉပၢၼ်ႇ ပေႃးလႆႈၸိုင် ႁႂ်ႈၵဝ်ပူၼ်ႉတၢင်းတၢႆၼၼ်ႉၼႆ ၵမ်းမၼ်းဝၢင်းပဵၼ်ၼၼ်ႉယဝ်ႉၼႆ။ ႁႂ်ႈမေႃလူႇမေႃတၢၼ်းၼင်ႇၽႂ်မၼ်း၊ မေႃလူႇမေႃတၢၼ်းၼင်ႇၽႂ်မၼ်း၊ ၶတ်းၸႂ်ၵျူဝ်းၸႃးၵႂႃႇ ၶတ်းၸႂ်ၵျူဝ်းၸႃးၵႂႃႇ ႁင်းၽႂ်မၼ်း ၼႆၵေႃႈၼႆၼိုင်ႈၼႆ။ ယၢမ်းလဵဝ် ၵုသလထမ်ႇမႃႇ ဢၵုသလထမ်ႇမႃႇ ပျႃႇၵတထမ်ႇမႃႇ၊ ၵုသလထမ်ႇမႃႇ တြႃးလီတင်းမူတ်းတင်းသဵင်ႈၼၼ်ႉ တြႃးဢၼ်လီတင်းမူတ်းတင်းသဵင်ႈ ၶိုၼ်ႈမႃးတၢင်းၼိူဝ်လွၼ်ႉလွၼ်ႉမႃး တႄႇဢဝ်မိူင်းၵူၼ်းၼႆႉ ၶိုၼ်ႈမိူဝ်းတေႃႇထိုင်ၼႂ်းမိူင်းသၢင်။ ဢၼ်လီတင်းမူတ်းတင်းသဵင်ႈ ၵွပ်ႈပိူဝ်ႈၵၢၼ်လီလွၼ်ႉလွၼ်ႉၼႆႉ ၶိုၼ်ႈၵႂႃႇတၢင်းၼိူဝ် တေႃႇထိုင်ၽြႃးပဵၼ်ၸဝ်ႈ ၵႃႈပုတ်ႉထ ရႁၢၼ်းတႃႇၶဝ်ၸဝ်ႈၼၼ်ႉ မီးဢၼ်တႄႉၼႆႉ ၼႂ်းပိူင်ၼိုင်ႈ ဢၵုတရႃႇထမ်ႇမႃႇ ၵုတရႃႇထမ်ႇမႃႇ ၵုတရႃႇ ၵုၼႆႉ ဢၼ်ယၢင်ႈဢေႇသေႇၼၼ်ႉ တရႃႇယႃႉပႅတ်ႈ ဢဝ်ၸႂ်လီၵုသူဝ်ႇၼႆႉ ယႃႉပႅတ်ႈ ဢၼ်ယၢင်ႈဢေႇသေႇၼၼ်ႉ ဢၵုတရႃႇထမ်ႇမႃႇ ဢၼႆႉ ဢမ်ႇ တရႃႇ ဢမ်ႇယႃႉ ဢမ်ႇယႃႉပႅတ်ႈ ဢၵုသူဝ်ႇ ပဵၼ်ဢၵုသူဝ်ႇ ဢၼ်ၵႂႃႇထိုင်ငရၢႆး တိရိတ်ႉသၢၼ်ႇတိၵႃႇ ၸိူဝ်းပဵၼ် ပဵၼ်ၼိပ်ႉပၢၼ်ႇၼၼ်ႉယဝ်ႉ။ ၵုတရႃႇထမ်ႇမႃႇ ဢၵုတရႃႇထမ်ႇမႃႇ ဢပျႃႇၵတထမ်ႇမႃႇ လီၵေႃႈဢမ်ႇၸိုဝ်ႈ ဢမ်ႇလီၵေႃႈဢမ်ႇၸိုဝ်ႈ ၵႂႃႇပၢၼ်ၵၢင်ဝႆႉလႄႈ ဢုပဵၵ်ႉၶႃႇတႄႉ တြႃးၸိူဝ်းၼႆႉ တင်းမူတ်းတင်းသဵင်ႈ ပဵၼ် ဢၽိထမ်ႇမႃႇတြႃး တၵႃႇတၵႃႇမ ပွင်းသူႇတေႃႇၵွင်း တင်းမူတ်းတင်းသဵင်ႈ ယုမ်ႇယမ်ဢတိယရၼ မျၢတ်ႈၸဝ်ႈသၢမ်ပႃး ဢွၼ်မႃးၵုမ်ႈၵွမ်းၼွမ်းတၢမ်ႇ ၶုပ်ႉၵၢၼ်ဝႃႈၼႆ ပူႇၸေႃႇၵၼ်ႇတေႃးၼႆ ပဵၼ်ပၼမ ၵုသူဝ်ႇၵၢမ်ႇ ၸေႇတၼႃႇတြႃး ဢၼ်ဢွၼ်ၵၼ်လႆႈမႃးတုင်းၶၢမ်ႇ သရၼၵုင်ႇသၢမ်ပႃး ပဵၼ်ၵႃႈသီႇလႁႃႈပႃးၼႆ သီႇလၵုသူဝ်ႇၵၢမ်ႇ ၸေႇတၼႃႇတြႃး ဢၼ်ဢွၼ်ၵၼ်လႆႈလူႇလႆႈတၢၼ်း တႃႇၼ တႃႇတဝ ဝတ်ႉထု ၵူႈၸိူဝ်ႉၵူႈသမ်ႇ ၵူႈပိူင် လီမျၢတ်ႈသၢၵ်ႈမျၢတ်ႈမူဝ်း ႁူမ်ၸူမ်းလႄႈ ၵၢၼ်လီၵွင်းၵုသူဝ်ႇ ၵထိၼ်ႇသင်ႇၵႃႇၼႃႇ ၸႃႉမီးၵႂႃႇ ၵူႈသမ်ႇၵူႈပိူင် ၶၼ်သွမ်းပၢၼ်း ၽြႃးလူင်သင်ႇၵၢၼ်း ၸိူဝ်းၼႆႉ တႃႇၼ ၵုသူဝ်ႇၵၢမ်ႇ ၸေႇတၼႃႇတြႃး ဢၼ်လႆႈၵု